မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၾူၼ်တူၵ်း ၽႃႉငိုပ်ႈ ၼႅတ်ႉႁႅင်းၼႃႇ ၵိုတ်းၵႂႃႇ ၵေႃႈၶိုၼ်းမႃးတေႃႇၵၼ်လႆႈၶႃႈ။ ပေႃႈမႄႈပီႈၼွင်ႉၶဝ် ၽႂ်လႂ် ၶႂ်ႈထၢမ်မၢႆၾူင်းၼႆၵေႃႈ ထၢမ်လႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းလုၵ်ႈဢွၼ်ႇၶႃႈၼေႃႈ၊ ဝၼ်းလုၵ်ႈဢွၼ်ႇလုမ်းၽႃႉ။ မၢႆၾူင်းလုၵ်ႈဢွၼ်ႇၼႆႉ မၢႆၾူင်းတႃႇလုၵ်ႈဢွၼ်ႇၼႆႉ ႁႂ်ႈၶဝ်ႁဵၼ်းလီ ႁႂ်ႈၶဝ်မီးပိင်ႇၺႃႇလႅတ်းၺၢၼ်ႇၽၢႆ ႁႂ်ႈၶဝ်ပဵၼ်ၵူၼ်းဢၵျၢင်ႉလီၼႃႇ။ မၢႆၾူင်းတႃႇလုၵ်ႈဢွၼ်ႇၼႆႉ တေမီး 145 ၼႃႇ 145 09317133684 ဢၼ်ၼႆႉမၼ်းလီၶႃႈ။ 31 ၼႆႉ ၸႂ်မႆႈၸႂ်ႁွၼ်ႉ မီးၽေးၼမ်ၶႃႈ။ 3113 ၼႆႉမၼ်းလီၶႃႈ။ လႄႈၵေႃႈ ၸႂ်ၵျၢမ်း ၸႂ်ဝႆး ၸႂ်ပိတ်းၼႃႇ ၸႂ်လမ်ငၢႆႈ တေႃးသယႂ်ႇ။ ပေႃးၸဝ်ႈၵဝ်ႇႁဵတ်းၼႆ မႅၼ်ႈၵူႈမဵဝ်းၼႃႇ၊ ပေႃးပိူၼ်ႈႁဵတ်းၼႆ မၼ်းထုၵ်ႇၸႂ် မၼ်းပႆႇလီၶႃႈ။ 3113 ၼႆႉ မၼ်းလီၶႃႈ။ မွၵ်ႇၵွၼ်မွင်းပႂ်ႉပီႈ 091398962 ၼႃႇ။ မွၵ်ႇၵွၼ်မွင်းပႂ်ႉပီႈၼႆႉ ပဵၼ်ၵူၼ်းၸၢႆးႁႃႉ ၵူၼ်းယိင်း။ ပေႃးပဵၼ်ၵူၼ်းယိင်းၼႆႉ ဢမ်ႇလႆႈၶႃႈ ၸႂ်ႉဢမ်ႇလႆႈ။ ပေႃးပဵၼ်ၵူၼ်းယိင်း ပေႃးပဵၼ်ၵူၼ်းၸၢႆးၼႆႉ ၸႂ်ႉလႆႈၼႃႇ။ ၵူၺ်းၵႃႈ ထႃႈပေႃးထၢမ်ဝႃႈ ၸွင်ႇလီႁႃႉၼႆတႄႉ မၼ်းဢမ်ႇလီၵေႃႈၼႃႇ။ မၼ်းမီး 13 မၼ်းမီး 22 ၶႃႈ။ ၵူၼ်းၸၢႆးၵေႃႈဢမ်ႇလီၼႃႇ။ ပႅတ်ႈႁႃႉၼႃႇ။ ၵူၼ်းၸၢႆးၵေႃႈဢမ်ႇဢဝ် မႄႈယိင်းၵေႃႈဢမ်ႇဢဝ်ၼႃႇ။ ႁႃသိုဝ်ႉမႂ်ႇၶႃႈၼႃႇ။ ဢမ်ႇပႆႇလီ။ မၼ်းလီ မၼ်းလီတင်းမူတ်းၶႃႈၼႃႇ။ မၼ်းလီပဵၼ်ပွတ်းပဵၼ်တွၼ်ႈ မၼ်းလီၼႂ်းၵၢင်ၵူၺ်း ႁူဝ်ႁၢင်ဢမ်ႇလီ။ 0835809833 ဢၼ်ၼႆႉဢမ်ႇလီၶႃႈ။ ၼႂ်းၵၢင်မီး 0 ၶႃႈ။ 80 ၼႆႉမၼ်းဢမ်ႇလီၼႃႇ။ ဢဝ်ပႅတ်ႈ ထိူၼ်ႇၶဵဝ်မိူင်းသူႈၼႃႇ။ ပိူဝ်ႇထူဝ်းသူၼႆႉ ဢမ်ႇလီၼႃႇ ၵႂႃႇသိုဝ်ႉမႂ်ႇၶႃႈ။ မၢႆၾူင်းသူၸဝ်ႈၼႆႉ မၼ်းဢမ်ႇလီၼႃႇ ၵႂႃႇသိုဝ်ႉမႂ်ႇ။ ၵူႈလၢပ်ႇလႅင်ၼႃႇ 08238882449 ၼႃႇ။ ဢၼ်ၼႆႉလီၼႆႉ ၸႂ်ႉၵႂႃႇလႃႈၼႃႇ ၵူႈလၢပ်ႇလႅင်ၼႃႇ ၸႂ်ႉၵႂႃႇလႃႈၼႃႇ။ 0881969543 ဢၼ်ၼႆႉၵေႃႈလႆႈၶႃႈ ၸႂ်ႉၵႂႃႇလႃႈၼႃႇ။ ၼႃႇ 81 ၵေႃႈ မီးတၢင်းငဝ်ႈၵေႃႈ လႆႈသတိပိူၼ်ႈလႅၼ်ဢိတ်းၼႃႇ လႆႈသတိပိူၼ်ႈလႅၼ်ၼႃႇ။ 81 ၼႆႉ ၺႃးပိူၼ်ႈလႅၼ်ပိူၼ်ႈပႅတ်ႈ။ 0822474287 ဢၼ်ၼႆႉမီးငိုၼ်းၼမ်ဢၼ်ၼႆႉ ၵေႃႉၼႆႉမီးငိုၼ်းၼမ်ၵျႃႉ ၸၢႆးထုၼ်း ပိူဝ်ႇလီၵျႃႉ 0822474287 ၼႃႇ ဢၼ်ၼႆႉလီၵျႃႉၼႃႇ ပဵၼ်သထေးၼႆႉ မီးငိုၼ်းၶမ်းၼမ် မီးငိုၼ်းၶမ်းၼမ်။ မၢႆၾူင်းၼႆႉ လူဝ်ႇၸႂ်ႉဢၼ်မီးငိုၼ်းၼႃႇ ပေႃးဢမ်ႇမီးငိုၼ်း ယႃႇပေၸႂ်ႉ ၸႂ်ႉဢၼ်မီးငိုၼ်းၼႃႇ တေလႆႈၸွႆႈၶဝ် ၸွႆႈၶဝ်ႁႃငိုၼ်း။ 0863423323 ၼႃႇ လီယူႇၶႃႈ။ ပေႃးထၢမ်ပႆႇတၢင်ႇလႆႈ လူဝ်ႇထၢမ်ႁင်းၵူၺ်းၵေႃႈ ထၢမ်ၼႂ်းၼႆႉ ပိူၼ်ႈ ပေႃးတွပ်ႇတူဝ်လႂ်ၼႆ ပိူၼ်ႈ မၼ်းတွင်ႈၶဝ်ႈသမႃႇထိၵွၼ်ႇ။ 09479251525155 ဢၼ်ၼႆႉလီယူႇၶႃႈ လီၶႃႈ ဢၼ်ၼႆႉၸႂ်ႉလႆႈၶႃႈ ၼႃႇ။ 515 ၼႆႉၵေႃႈ ပဵၼ်မဵတ်ႉတႃႇၶႃႈ ၼႃႇ မဵတ်ႉတႃႇ ပိူၼ်ႈႁၵ်ႉၶႃႈ 515 ၼႆႉ။ 0911405205 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ဢၼ်ၼႆႉဢမ်ႇလီၶႃႈ။ 0911 0882465534 34 ၼႆႉလႄႈ သတိသူပ်းၵႂၢမ်းဢိတ်းၼႃႇ။ လွင်ႈ ယိူၼ်ႉလွင်ႈသူပ်းလွင်ႈၵႂၢမ်းၼႃႇ ယႃႇပေဝႃႈပိူၼ်ႈသိုဝ်ႈၼႃႇ။ 0947596219 ဢၼ်ၼႆႉတႄႉဢမ်ႇလီ 21 ၼႆႉဢမ်ႇလီၶႃႈ။ ဢမ်းၽွၼ်း လုင်းဢုင်းၼႆႉ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ မၢႆၽူင်းဢမ်ႇလီၶႃႈ။ อยากให้รู้ว่ารัก 0810306629 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 01 ၵေႃႈဢမ်ႇလီ 03 ၵေႃႈဢမ်ႇလီ 30 ၵေႃႈဢမ်ႇလီ 06 ၵေႃႈဢမ်ႇလီ ဢၼ်ၼႆႉပႅတ်ႈႁႂ်ႈၼႃႇ။ อยากให้รู้ว่ารัก ၼႃႇ မၢႆၽူင်းသူၸဝ်ႈၼႆႉဢမ်ႇလီ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ၵေႃႈသိုဝ်ႉမႂ်ႇၶႃႈ။ 0633577466 မႃးၶိုၼ်းၼႃႇ။ သၢႆၼႅတ်ႉလုတ်ႇၵေႃႈ ႁႂ်ႈမႃးၶိုၼ်းၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ 2 ဝၼ်းၼႃႇ ဢမ်ႇႁၼ်လႅတ်ႇၼႃႇ၊ မိူဝ်ႈဝႃးၵေႃႈ ဢမ်ႇႁၼ်လႅတ်ႇ၊ မိူဝ်ႈၼႆႉၵေႃႈ ဢမ်ႇႁၼ်လႅတ်ႇ။ မွၵ်ႇၵွၼ်ႇ မွင်းပႂ်ႉပီႈ မွၵ်ႇႁၢင်ႈလီ။ ဢၼ်ၼႆႉ ဢဝ်ဝႃႈ ဢဝ်မၢႆၽူင်းထိမ်ႈပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ 086402020486 ဢမ်ႇလီ ဢမ်ႇလီ။ ၼႆႉတႄႉ ဢမ်ႇလီသေဢိတ်းၶႃႈ။ ဢဝ်ပႅတ်ႈႁႂ်ႈလႃႈ။ ယဝ်ႉၵႂႃႇၼႃႈ မိူဝ်ႈၼႆႉ ဝၢႆးမႃးပဵၼ်ၵိၼ်ႇသႃႇၼႃႇ ပဵၼ်ၵိၼ်ႇသႃႇ ပဵၼ်ၶႆႈၸဵပ်း တွင်ႉၸဵပ်း ပဵၼ်လူမ်းယွင်ႇ ပေႃးၸႂ်လႃႇမႃး ဢမ်ႇလၢတ်ႈတေႃႇၽႂ် ၶတ်းသေႃးယူႇၼႂ်းႁိူၼ်း ၶတ်းသေႃးယူႇၼႂ်းႁွင်ႈ ယဝ်ႉၵေႃႈ လၢတ်ႈထိုင်ၸိုဝ်ႈပိူၼ်ႈၵဵင်ႇၼႃႇ ပိူၼ်ႈလၢတ်ႈထိုင်ၸိုဝ်ႈႁဝ်းၵေႃႈ ၼမ်ၼႃႇၼေႃႈ။ လီၶႃႈ ဢဝ်ပႅတ်ႈႁႂ်ႈၼႃႇ။ မၢႆၽူင်းသူၸဝ်ႈၼႆႉ ဢမ်ႇလီၶႃႈ။ 08640200448 ၼႆႉ ဢမ်ႇလီႁေ ဢမ်ႇလီတူဝ်ႁႃႉၼႃႇ ဢဝ်ပႅတ်ႈႁႂ်ႈၼႃႇ။ ၸၢႆးတႆးၵိူဝ်းၼႃႇ မၢႆၽူင်းပႆႇၶိုၼ်ႈမႃး မီးၸိုဝ်ႈဢွၼ်တၢင်း။ ၸႂ်ႉမၢႆၽူင်းၼႆႉ လူဝ်ႇၸႂ်ႉဢၼ်မီးငိုၼ်းမၼ်းၼႃႇ။ 424626646 363 639 539 239 696 ၸိူဝ်းၼႆႉပဵၼ်တူဝ်မီးငိုၼ်းၼႃႇ။ 6336 4664 5665 ၼႃႇ 9669 ၼႃႇ ပဵၼ်တူဝ်မီးငိုၼ်းၶႃႈ။ သူၸဝ်ႈၵေႃႈ သိုဝ်ႉၸိူင်ႉၼၼ်ၸႂ်ႉ။ လိၼ်ၼမ်ႉလူမ်းၾႆး လိၼ်ၼမ်ႉလူမ်းၾႆးၼႆႉ မၢႆၽူင်းဢမ်ႇလီသေဢိတ်းၶႃႈ ဢဝ်ပႅတ်ႈႁႂ်ႈၼႃႇ။ 0881987078 ၼႃႇ ဢမ်ႇလီ။ ပေႃးၸႂ်ႉ 707 ၼႆႉ ပေႃးႁိုင်ဝႃႈပဵၼ်တၢႆၽၢၵ်ႇၼႃႇ 18 ၵေႃႈၺႃးလႅၼ်။ ယဝ်ႉၵေႃႈ 707 ၼႆႉ ပေႃးဢမ်ႇပႆႇပဵၼ်တၢႆၽၢၵ်ႇၵေႃႈ တေပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်ဢဵၼ်ၼႃႇ ပဵၼ်ဢဵၼ် ၵဵဝ်ႇၵပ်းဢဵၼ် ၵဵဝ်ႇၵပ်းလုပ်ႇႁႂ်ႈၼႆႉ ယဝ်ႉၵႂႃႇၼမ်ၼႃႇ။ ပေႃးပဵၼ်မႃး တွင်းၵႂႃႇပႅတ်ႈၼႆႉ မၼ်းယၢမ်ႈလႆႈဢႃႈ တူဝ်ပႅတ်ႈၵမ်းလဵဝ်ၼႆႉတႄႉ။ လိၼ်ၼမ်ႉလူမ်းၾႆးၼႆႉ မၢႆၽူင်းဢမ်ႇလီၶႃႈ ၵေႃႈသိုဝ်ႉမႂ်ႇၼႃႇ။ လီၶႃႈ လိၼ်ၼမ်ႉလူမ်းၾႆးၼႆႉ ဢမ်ႇလီၶႃႈ။ သၢႆလိူၼ် သၢႆလိူၼ် တႅမ်ႈလိၵ်ႈတႆးၶႃႈ တႅမ်ႈလိၵ်ႈတႆးၶႃႈ။ ပေႃးတႅမ်ႈလိၵ်ႈတႆးၼႆႉ လုင်းသြႃႇဢၢၼ်ႇလႆႈ။ ပေႃးတႅမ်ႈလိၵ်ႈတၢင်ႇမဵဝ်းၼႆႉ လႆႈပိုတ်ႇတႃတူၺ်းလီလီၼႆႉ တေလႆႈဢၢၼ်ႇလႆႈ။ ပေႃးပဵၼ်လိၵ်ႈတႆးတႄႉ ဢၢၼ်ႇငၢႆႈ။ ပီႈၼွင်ႉတႆးႁဝ်းၵေႃႈ မႃးပိုင်ႈႁူမ်ႈပိုင်ႈၽွႆးမိူင်းထႆးၼႃႇ လႆႈလၵ်းလႅမ်။ 094611 0946411 ၼႃႇ။ 0831466008 ဢၼ်ၼႆႉမၼ်းလီၶႃႈၼႃႇ။ ၸၢႆးဢွင်ႇပူႇ ၸဝ်ႈလူင်ၼႃႇ ဢၼ်ၼႆႉမၼ်းလီ မၢႆၽူၼ်းမၼ်းလီၵူၺ်း 0831646008 ဢၼ်ၼႆႉမၼ်းလီ ဢဝ်ပႅတ်ႈလႄႈၼႃႇ။ ပေႃးႁိုင်ၼႆႉ ပဵၼ်ယေႃးၵႃႇယွၼ်ႉၼၼ်ႉၼႆလႄႈ။ ဢၼ်တီႈဢမ်ႇလီၼႆႉ 1881 ၺႃးလႅၼ်ၼႃႇ၊ 6776 မူၺ်ႉလူင်ၼႃႇ ယႃႇပေၸႂ်ႉ။ 1881 ၵေႃႈဢမ်ႇလီၼႃႇ ၺႃးပိူၼ်ႈပႅတ်ႈ ၺႃးပိူၼ်ႈလႅၼ်ၼႃႇ။ 3773 ဢၼ်ၼႆႉ ပိူၼ်ႈဢဵတ်းလူႁဝ်းၼႃႇ။ ယဝ်ႉၵေႃႈ ၸၢင်ႈၺႃးၵႃးၽႃႇ လူတ်ႉၽႃႇၼႃႇ။ 2772 ဢၼ်ၼႆႉ မၼ်းၵေႃႈၽၢၼ်ငိုၼ်းၼႃႇ မၼ်းမီးငိုၼ်းၼႃႇ။ 1331 မၢင်ၵေႃႉၵေႃႈ ၺႃးၽေးၼႃႇ၊ မၢင်ၵေႃႉၵေႃႈ ပဵၼ်ၵူၼ်းၸႂ်မႆႈ ၸႂ်လမ်ငၢႆႈ တေႃးသယႂ်ႇ။ 0627374775 ဢၼ်ၼႆႉ ဢမ်ႇလီၶႃႈၼႃႇ၊ ဢၼ်ၼႆႉ ဢမ်ႇလီ။ 062737 ၼႃႇ၊ 737 ၼႆႉ ဢမ်ႇလီၶႃႈ။ တွင်ႈႁႃသိုဝ်ႉမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0928059166 ဢၼ်ၼႆႉ ဢမ်ႇလီၶႃႈ၊ တွင်ႈၵႂႃႇသိုဝ်ႉမႂ်ႇၶႃႈ။ 80 ၼႆႉ ဢမ်ႇလီ။ 0946411212 ဢမ်ႇလီၶႃႈ၊ ဢၼ်ၼႆႉ တွင်ႈၵႂႃႇသိုဝ်ႉမႂ်ႇၶႃႈ။ 1221 ၼႆႉ တၢင်းႁၵ်ႉ ဢမ်ႇလီၶႃႈ။ လွႆၶိူဝ်း လွႆၸၢင်ႉ မိူင်းၶိူဝ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0948326275၊ 27 ၼႆႉ မၼ်းဢမ်ႇမီးငိုၼ်းၶႃႈ၊ ဢမ်ႇလီၸႂ်ႉ။ 27 ၼႆႉ ဢမ်ႇလီ၊ သိုဝ်ႉမႂ်ႇၶႃႈ။ 27 ၵေႃႈ ဢမ်ႇလီ၊ 37 ၵေႃႈ ဢမ်ႇလီ၊ 67 ၵေႃႈ ဢမ်ႇလီၼႃႇ၊ 18 ၵေႃႈ ဢမ်ႇလီ၊ 81 ၵေႃႈ ဢမ်ႇလီ၊ 1331 ဢမ်ႇလီၼႃႇ၊ ယႃႇပေသိုဝ်ႉ။ 4884 ယႃႇပေသိုဝ်ႉၼႃႇ။ ၵူၼ်းၵိူတ်ႇဝၼ်းၵႅတ်ႇတႄႉ 365 ၼႆၼေႃႈ၊ သၢမ်တူဝ်ၼႆႉ မီးႁႅင်း။ ၸၢႆးသိူဝ် 0991850580 ဢဝ်ပႅတ်ႈႁႂ်ႈၼႃႇ။ မၢႆၽူၼ်းၸဝ်ႈၼႆႉ မၼ်းလီ၊ ၵႂႃႇႁႃသိုဝ်ႉမႂ်ႇၼႃႇ၊ ၵႂႃႇသိုဝ်ႉမႂ်ႇ ဢဝ်တီႈသုၼ်မီးတူဝ်လဵဝ်ၵူၺ်းၼႃႇ။ သုၼ်မီးတူဝ်လဵဝ်ၵူၺ်း။ 099 18 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ၊ 80 ၵေႃႈဢမ်ႇလီၼႃႇ၊ ဢမ်ႇလီ။ တႆးၼႃႇ၊ တႆးၼႆႉၵေႃႈ မၢႆၽူၼ်းဢမ်ႇလီၶႃႈ၊ ဢမ်ႇလီ။ 0990495379 ဢၼ်ၼႆႉ မၼ်းဢမ်ႇလီၶႃႈ။ 04 ၵေႃႈဢမ်ႇလီ၊ 37 ၵေႃႈဢမ်ႇလီၼႃႇ။ မီးၽေးၶႃႈၼႆႉ ယႃႇပေၸႂ်ႉ၊ ၵႂႃႇသိုဝ်ႉမႂ်ႇၶႃႈ။ မႃးသိုဝ်ႉတီႈလုင်းသြႃႇၵေႃႈလႆႈၼႃႇ၊ လုင်းသြႃႇမီးၼမ်ၼႃႇ။ မႃးလိူၵ်ႈတီႈႁိူၼ်းလုင်းသြႃႇၵေႃႈလႆႈၼႃႇ။ ၽႂ်လူဝ်ႇမၢႆၽူၼ်းၵေႃႈ မႃးႁႃလုင်းသြႃႇလႃႈ။ မီးၵူႈဝၼ်းၼႃႇ၊ ပီႈၼွင်ႉမႃးသိုဝ်ႉတေႃႈလဵဝ်ၼႆႉ မီးၵူႈဝၼ်းၼႃႇ၊ မႃးၵူႈဝၼ်းၼႃႇ။ ယူႇၵုင်းထဵပ်ႈၵေႃႈသိုဝ်ႉလႆႈ၊ ယူႇၵဵင်းမႆႇၵေႃႈသိုဝ်ႉလႆႈ၊ ယူႇၵဵင်းႁၢႆးၵေႃႈသိုဝ်ႉလႆႈ၊ ယူႇလမ်းပုၼ်းလမ်းပၢင်းၵေႃႈ မႃးသိုဝ်ႉလႆႈၼႃႇ၊ မႃးလႆႈၵူႈတီႈ၊ ယူႇမိူင်းၽၢင်ၵေႃႈ မႃးသိုဝ်ႉလႆႈၼႃႇ။ မႃးလိူၵ်ႈဢဝ်ၼႃႇ၊ ႁိူၼ်းလုင်းသြႃႇၼႆႉ မီးၼမ်ၼႃႇ။ လိူၵ်ႈဢဝ်ႁႂ်ႈမႅၼ်ႈၸွမ်းဝၼ်းၵိူတ်ႇသူၸဝ်ႈ ပီၵိူတ်ႇဝၼ်းၵိူတ်ႇသူၸဝ်ႈၼႃႇ။ ပေႃးမႃးထၢမ်လုင်းသြႃႇႁႂ်ႈသိုဝ်ႉၼႆ တေလႆႈတူၺ်းပီၵိူတ်ႇ ႁႂ်ႈဢထုၼ်းသူၸဝ်ႈၼၼ်ႉ ဢထုၼ်းၼႆႉ ၼိုင်ႈၵေႃႉၼႆႉ မီးၼိုင်ႈတူဝ်ၼႃႇ ႁႂ်ႈယူႇၼႂ်းတမ်ႇၼႅင်ႇ တီႈမီးငိုၼ်းပၼ်သူၼႃႇ။ မၼ်းမီးဢထုၼ်း ဢသိူၵ်ႈ လႃႇၸ ၼႃႇ ဢထိပတိ ဢၼ်ၼႆႉ ဢမ်ႇလီၶႃႈ။ 097 979 6746 ၼႃႇ။ 67 ၼႆႉ ပဵၼ်မူၺ်ႉလူင်ၶႃႈ။ 67 76 ၼႆႉ မူၺ်ႉလူင် လီၵူဝ်ၼႃႇ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ ၼႃႈႁိူၼ်းတၢင်းႁၵ်ႉ ၸိူဝ်းၼႆႉၵေႃႈ ဝႃႈၼႃႇ ဢမ်ႇလီ။ ဢၼ်ၼႆႉ ပႅတ်ႈႁႂ်ႈၼႃႇ။ 097 979 6746 ဢမ်ႇလီ မၼ်းဢမ်ႇလီၶႃႈ။ မွၵ်ႇၵွၼ်ႇၼႆႉၵေႃႈ 37 ၼႃႇ ဢမ်ႇလီၶႃႈ ပႅတ်ႈႁႂ်ႈၼႃႇ။ မွၵ်ႇၵွၼ်ႇၼႃႇ ပိူဝ်ႇမွၵ်ႇၵွၼ်ႇၼႆႉ ဢမ်ႇႁၢင်ႈလီ ဢဝ်သိုဝ်ႉမႂ်ႇၶႃႈ။ ဢၼ်ၼႆႉ 085 720 520 ၼႃႇ ဢၼ်ၼႆႉၵေႃႈဢမ်ႇလီ 72 ၵေႃႈဢမ်ႇလီ 20 ၵေႃႈဢမ်ႇလီ 02 ၵေႃႈဢမ်ႇလီ 20 ၵေႃႈဢမ်ႇလီ 02 20 မီးသၢမ်တီႈၵွၼ်ႇ 72 ႁၢမ်ႈထႅင်ႈ မီးထႅင်ႈတီႈ ဢမ်ႇလီၶႃႈ။ 72 ၼႆႉ မၼ်းမီးငိုၼ်းၶႃႈ။ သုၼ်ၼႆႉ ႁႂ်ႈမီးတူဝ်လဵဝ်ဝႆႉၶႃႈ။ ပေႃးၵႂႃႇသိုဝ်ႉၼမ်ႇပၢတ်ႈၽူင်းၼႆႉ ပေႃးၵႂႃႇသိုဝ်ႉမၢႆၽူင်းတီႈလႂ်ၵေႃႈယဝ်ႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ ပေႃႈမႄႈပီႈၼွင်ႉၶဝ် တေလႆႈပဵၼ်သထေး တေလႆႈပဵၼ်ၵူၼ်းမီးငိုၼ်းၼမ် ယူႇလီၵိၼ်ဝၢၼ် လွတ်ႈၽေး ဢမ်ႇပဵၼ်ယေႃးၵႃႇၶႃႈ။ ထူဝ်းမႃးထၢမ်လုင်းသြႃႇလႆႈၼႃႇ ၸၢႆးသိူဝ် ထူဝ်းမႃး ထၢမ်မႃးၼႂ်းလၢႆးၵေႃႈလႆႈၼႃႇ။ 098 789 3568 ၼႃႇ။ 098 789 3568 098 789 3568 ၼႃႇ။ ၸၢႆးသိူဝ်ဝႃႈ တေလႆႈသိုဝ်ႉႁၢင်ႈ တေလႆႈသိုဝ်ႉမၢႆၽူင်းၸိူင်ႉႁိုဝ်ၼႆဝႃႈ ၼႃႇ။ ထၢမ်မႃးၼႂ်းလၢႆးၼႃႇ။ 062 ဢၼ်ၼႆႉမၼ်းလီၶႃႈ။ 062 ၼႆႉၼႃႇ 5811 344 ၼႆႉမၼ်းလီၶႃႈၼေႃႈ။ 0944 325 297။ ပေႃးပဵၼ်ၵူၼ်းၸၢႆးတႄႉလီ ပဵၼ်ၵူၼ်းယိင်းတႄႉ ဢမ်ႇလူဝ်ႇၸႂ်ႉၶႃႈ။ ဢမ်ႇလီ ပေႃးတႃႇၵူၼ်းၸၢႆးတႄႉလႆႈ။ မႂ်ႇသုင်ၶႃႈ ၸၢမ်လိုၼ်း ႁၵ်ႉသူၶႃႈ မႂ်ႇသုင်ၶႃႈ။ ၼႆႉၵေႃႈ ပဵၼ်လိၵ်ႈတႆးၼႆႉ လုင်းသြႃႇဢၢၼ်ႇလႆႈၵမ်းလဵဝ်။ ၼမ်ႇပၢတ်ႈၽူင်းဢၼ်တေဢမ်ႇလီၵေႃႈ 1221 တၢင်းႁၵ်ႉဢမ်ႇလီ၊ 2772 မၼ်းမီးငိုၼ်း၊ 3773 မီးၽေး ၼႃႇ လူတ်ႉၽႃႇၵႃးၽႃႇ မီးၽေးၼမ်ပိူၼ်ႈၸင်းၼႃႇ၊ 1881 ၺႃးလႅၼ်ၺႃးပႅတ်ႉၼႃႇ ယႃႇပေသိုဝ်ႉၸိူဝ်းၼႆႉ။ 2112 တၢင်းႁၵ်ႉဢမ်ႇလီ၊ 3113 ၵေႃႈဢမ်ႇလီၼႃႇ ပဵၼ်ၵူၼ်းၸႂ်ၵႅမ်။ ၸၢမ်လိုၼ်း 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 063 329 8482။ ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇလႃႈ။ မၼ်းၵေႃႈ ၸႂ်ႉၵႂႃႇလႃႈ ဢၼ်ၼႆႉၼႆႉ ၸၢမ်လိုၼ်းၼႆႉၼႃႇ ၸႂ်ႉၵႂႃႇ ၸႂ်ႉၵႂႃႇၵွၼ်ႇၼႃႇ။ မီးငိုၼ်းၼမ်ၵေႃႈ သိုဝ်ႉၶႅမ်ႉၶႅမ်ႉၼေႃႈ ၵဵပ်းငိုၼ်းႁွမ်ငိုၼ်းၵွၼ်ႇၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈယူႇၼႃႇ။ ပဵၼ်ပိူဝ်ႇတီႈပေႃးၸႂ်ႉၼႆၶႃႈ ပဵၼ်ပိူဝ်ႇပေႃးၸႂ်ႉ။ ထၢမ်ဝႃႈလီႁႃႉၼႆၵေႃႈ မၼ်းလီၵေႃႈ တႄႇဝႃႈၵေႃႈ ပေႃးၸႂ်ႉၼေႃႈ။ မွၵ်ႇၵွၼ်ႇမွင်းပႂ်ႉပီႈ ႁႃလႆႈတီႈလႂ်ၼႃႇ ႁႃလုင်းသြႃႇ လုင်းသြႃႇတီႈ လုင်းသြႃႇယူႇတီႈဝတ်ႉပႃႇပဝ်ႉ ၵဵင်းမႆႇ မိူင်းထႆးၼႃႇ။ လုင်းသြႃႇမိူင်းလီၼႃႇ လုင်းသြႃႇမိူင်းလီ သြႃႇၶူးမိူင်းလီ ၶႃႈၸိုဝ်ႈလုင်းသြႃႇၶူးမိူင်းလီၶႃႈ။ ၼႄႉၼမ်းတူဝ်ၶႃႈ သြႃႇၶူးမိူင်းလီၶႃႈ။ ၼႄႉၼမ်းတူဝ်ပၼ်သူၸဝ်ႈၼႃႇ။ ၶႃႈၸိုဝ်ႈသြႃႇၶူးမိူင်းလီ ယူႇတီႈဝတ်ႉပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၶႃႈၼႃႇ။ မႃးႁႃၶႃႈလႄႈ မႃးႁႃလႄႈ မႃးထၢမ်တူၺ်းမၢႆၽူင်း မႃးလိူၵ်ႈတူၺ်းမၢႆၽူင်း။ မၢႆၽူင်းဢၼ်လီလီမီးၶႃႈ။ မၢႆၽူင်းဢၼ်ႁဝ်းၶႃႈမႃးၶၢႆၼႆႉ ပိူၼ်ႈၶၢႆၸွမ်းလၢၼ်ႉၶႃႈ။ ပိူၼ်ႈႁွင်ႉဝႃႈ เบอร์ประมูล เบอร์มงคล ၼႃႇ ၵႂၢမ်းထႆး။ ပေႃးတႆးႁဝ်းၵေႃႈဝႃႈ မၢႆၽူင်းသထေး မၢႆၽူင်းၸႃႉလီ ၼႃႇ မၢႆၽူင်းသထေး မၢႆၽူင်းၸႃႉလီ ၼႃႇ။ ဢၼ်ၼႆႉ ပိူၼ်ႈၶၢႆၸွမ်းၵၢတ်ႇ ပိူၼ်ႈၶၢႆၸွမ်းလၢၼ်ႉ ၼႃႇ။ ပိူၼ်ႈတွင်ႈၵႂႃႇသိုဝ်ႉဢဝ်တီႈၵုမ်ႇပၼီႇ ၵမ်းလဵဝ်ဢႃႈ။ ပေႃးၶႃႈၶႂ်ႈလႆႈ ႁဝ်းၵႂႃႇလိူၵ်ႈဢဝ်တီႈၵုမ်ႇပၼီႇ ႁႂ်ႈမႃးၶၢႆ ပဵၼ်ၸႃႉလီၶႃႈ ၼႃႇ ပဵၼ်ၸႃႉလီ။ 09225565735 73 ၼႆႉ မၼ်းလီၶႃႈ ပႅတ်ႈႁေ ႁႃသိုဝ်ႉမႂ်ႇၶႃႈ။ 0979250794 ဢမ်ႇလီၶႃႈ။ 50 ၵေႃႈဢမ်ႇလီ 07 ၵေႃႈဢမ်ႇလီ ၼႃႇ ဢမ်ႇလီၶႃႈ။ လႅၵ်ႈမႂ်ႇၶႃႈ။ 0979250 794 ၼႆႉၼႃႇ မၼ်းမီး 50 50 ၵေႃႈဢမ်ႇလီ 07 ၵေႃႈဢမ်ႇလီ ၼႃႇ။ ႁႃမႂ်ႇ ႁႃမႂ်ႇ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ 0 ဢဝ်တူဝ်လဵဝ်ၵူၺ်းၼႃႇ။ 0 ဢဝ်တူဝ်လဵဝ်ၵူၺ်း။ မၢဝ်ႇတႆးထုင်ႉမွၵ်ႇသဵဝ်ႈၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ ၼႃႇ။ ၸၢႆးဝၼ်းလၢဝ်ၼေႃႈ 0620363879 ၼႃႇ မၼ်းလီၶႃႈ။ ၸၢႆးဝၼ်းလၢဝ်ၼႆႉ ပဵၼ်ၼႃႇ ၼႃႇ လႄႈၵေႃႈ ၵႂႃႇသိုဝ်ႉမႂ်ႇၶႃႈၼႃႇ။ 0628858639 ဢူဝ်ႈ ဢၼ်ၼႆႉလီၶႃႈ။ 0628858639 ဢၼ်ၼႆႉ 639 ၼႆႉ ၵႄႈၼႃႇၼႆႉ ပဵၼ်သထေးၼႆႉ 88 ၵေႃႈ မီးတီႈလိၼ် မီးသူၼ်ၼႃႇ လႆႈသိုဝ်ႉသူၼ် ၵေႃႈၼႆႉ ၸဵဝ်းလႆႈသိုဝ်ႉသူၼ်ၼၼ်ႉၼႃႇ။ ပေႃးၽႂ်မီးတူဝ် 8 ၼႆႉ လႆႈသိုဝ်ႉသူၼ်ၼၼ်ႉ တင်းသိုဝ်ႉတီႈသိုဝ်ႉသူၼ်ၼႃႇ သိုဝ်ႉတီႈလိၼ်ၼႆႉ တွင်ႈမီးတူဝ် 8 ဢေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၶႂ်ႈမီးႁိူၼ်း ၶႂ်ႈသိုဝ်ႉလႆႈႁိူၼ်း သိုဝ်ႉမိူင်းတႆးၵေႃႈလႆႈ သိုဝ်ႉမိူင်းထႆးၵေႃႈလႆႈၼႃႇ။ ပေႃးၶႂ်ႈသိုဝ်ႉလႆႈတီႈလိၼ်တီႈႁိူၼ်း ၼႂ်းမၢႆၽူင်းသူၸဝ်ႈ လူဝ်ႇလႆႈမီး 8 ၼႃႇ တွင်းဝႆႉၼႃႇ။ 68 ၵေႃႈလႆႈ 78 ၵေႃႈလႆႈ 89 ၵေႃႈလႆႈၼႃႇ။ 8 ၼႆႉ ယူႇၸွမ်း 6၊ 8 ၼႆႉ ယူႇၸွမ်း 9၊ 8 ၼႆႉ ယူႇၸွမ်း 7 ၼႃႇ။ ပေႃးသူၸဝ်ႈၵႂႃႇသိုဝ်ႉ မၢႆၽူင်းမႂ်ႇၵေႃႈ 8778၊ 8998၊ 8668 ၼႆႉ ပေႃးသူၸဝ်ႈမီးၸိူင်ႉၼႆ သူၸဝ်ႈသိုဝ်ႉလႆႈသူၼ် သိုဝ်ႉလႆႈၼႃး သိုဝ်ႉလႆႈႁိူၼ်း သိုဝ်ႉလႆႈတီႈလိၼ်ၼႃႇ သိုဝ်ႉလႆႈဢွၼ်တၢင်းပိူၼ်ႈၼေႃႈ။ ၵူၼ်းမီးတူဝ် 8 ၼႆႉ သိုဝ်ႉလႆႈဢွၼ်တၢင်းပိူၼ်ႈၼႃႇ။ ပေႃးမၢႆၽူင်းၽႂ်မီးတူဝ် 8 ၵေႃႈ ၵေႃႉၼၼ်ႉသိုဝ်ႉလႆႈၶႃႈ။ တူဝ် 8 ၼႆႉ တီႈၵေႇသုတ်း လူဝ်ႇလႆႈမီးသွင်တူဝ်ၼႃႇ။ ၼႂ်းမၢႆၽူင်းၼႆႉ ပေႃးၽႂ်ၶႂ်ႈသိုဝ်ႉလႆႈသူၼ် ၼႂ်းမၢႆၽူင်း လူဝ်ႇလႆႈမီးတူဝ် 8 သွင်တူဝ်ၼႃႇ။ ၸဵဝ်းလႆႈၵႄႈ ၸဵဝ်းပဵၼ်သထေးၼႃႇ။ 0987573238 ၼႃႇ။ 73 မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 73 38 ၼႆႉ ပိူၼ်ႈႁၵ်ႉႁဝ်း ပိူၼ်ႈဢဵတ်းလူ။ ႁဝ်းႁဵတ်းၵၢၼ်ႁိုဝ်လႆႈ ၶႂ်ႈယွႆႈၵေႃႈ ပိူၼ်ႈတူၺ်းထိုင်ႁဝ်း ပိူၼ်ႈဢဵတ်းလူႁဝ်း။ ဢၼ်ၼႆႉ ဢမ်ႇလီၼႃႇ ပႅတ်ႈ။ 09875573 ၼႃႇ 238 ၼႃႇ။ ၵွပ်ႈပိူဝ်ႈမၼ်းမီး 73 ၼႃႇ လုင်းသြႃႇၸႂ်ႉ 8။ ႁဝ်းလူဝ်ႇႁၵ်ႉတူဝ်ႁၵ်ႉၸႂ်ႁဝ်းၼႃႇ။ ပေႃႈမႄႈႁဝ်း ႁၵ်ႉႁဝ်း လုမ်းလႃးႁဝ်းယႂ်ႇမႃး မိူဝ်ႈလဵဝ်ၼႆႉ ႁဝ်းၵေႃႈယႂ်ႇ ႁဝ်းလူဝ်ႇမေႃၶိုၼ်းႁၵ်ႉတူဝ်ၸႂ် ၽဝၸၢတ်ႈပၢၼ်ႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်သထေးလူင် ၼႃႇ ႁႂ်ႈႁဝ်းၸႂ်ႉမၢႆၽူင်းဢၼ်လီ ပေႃးဢမ်ႇလီၵေႃႈ ယႃႇပေၸႂ်ႉ ၼႃႇ။ ႁဵတ်းၵေႃႉမုၼ်ၸဝ်ႈ တင်းႁဵတ်းၵေႃႉၸူၼ်ၼႆႉ သူတေႁဵတ်းၵေႃႉဢၼ်လႂ်။ ႁဵတ်းၵေႃႉမုၼ်ၸဝ်ႈလီၼေႃႈ၊ ႁဵတ်းၵေႃႉမုၼ်ၸဝ်ႈ ႁဵတ်းၵေႃႉမုၼ်ၸၢင်းၼႆႉလီ၊ ႁဵတ်းၵေႃႉၸူၼ်ၼႆႉ မၼ်းဢမ်ႇလီၼႃႇ၊ ႁဵတ်းၵေႃႉၸူၼ်ၼႆႉ မၼ်းဢမ်ႇလီၼႃႇ။ ပေႃးၽႂ်မီးမၢႆၽူင်းဢမ်ႇလီ ပိူၼ်ႈဝႃႈႁဵတ်းၵေႃႉၸူၼ်ၼႆဝႃႈၼႃႇ။ ပေႃးၽႂ်မီးမၢႆၽူင်းလီ ပိူၼ်ႈဝႃႈႁဵတ်းၵေႃႉမုၼ်ၸဝ်ႈမုၼ်ၸၢင်းၼႆဝႃႈၼႃႇ။ ၼႃႇ ၵႂၢမ်းပိူၼ်ႈဝႃႈၸိူင်ႉၼၼ် ႁဵတ်းၵေႃႉမုၼ်ၸဝ်ႈမုၼ်ၸၢင်းၼႆႉလီၼႃႇ၊ ႁဵတ်းၵေႃႉၸူၼ်ၼႆႉ မၼ်းဢမ်ႇလီၼႃႇ။ ၵွပ်ႈပိူဝ်ႈၸၼ် ၸႂ်ႉမၢႆၽူင်းဢၼ်လီၼႃႇ၊ လိူၵ်ႈဢၼ်လီလီၸႂ်ႉၼႃႇ။ တႅမ်ႈမႃးထၢမ်လႆႈၵူႈၵေႃႉၼႃႇ၊ ဢမ်ႇလႆႈသဵင်ႈငိုၼ်းၶႃႈ။ 0658589739 မၼ်းလီၶႃႈ၊ မၼ်းမီး 73 ဢေႃႈ။ 7337 ၼႆႉ မၼ်းဢၼ်တရၢႆးၼႃႇ။ မၢင်ၵေႃႉၵေႃႈ ၺႃးၵႃးၽႃႇ လူတ်ႉၽႃႇ၊ မၢင်ၵေႃႉၵေႃႈ လူတ်ႉပိၼ်ႈ ၵႃးပိၼ်ႈ၊ မၢင်ၵေႃႉၵေႃႈ လႆႈၽႃႇၵႂႃႇႁူင်းယႃၼႃႇ။ 3773 ၼႆႉ ယႃႇပေၸႂ်ႉလႃးလႃးၼႃႇ၊ ဢဝ်ပႅတ်ႈႁႂ်ႈၼႃႇ၊ ဢဝ်ပႅတ်ႈႁႂ်ႈ။ မိူဝ်ႈလဵဝ်ၼႆႉၵေႃႈ ႁဝ်းၵႂႃႇႁၼ် ၵူၼ်းတႆးၵေႃႈ တိုၵ်ႉပဵၼ်ယဵၼ်းဝႆႉၼႃႇ၊ ၸႂ်ႉ 73 ၼႆႉ ဢမ်ႇလီၵူၺ်း။ ပဵၼ်ယဵၼ်းၼႆႉ တေလႆႈၽႃႇၼၼ်ႉ ၵႂႃႇႁူင်းယႃ။ 0822474459 ဢၼ်ၼႆႉ ၶႅမ်ႉၵႄႈ ၸိုဝ်ႈဝႃႈႁိုဝ်ၼႆႉ ၼႃႇ ၶမ်းသီႁႃႉ။ ၶႅမ်ႉၵႄႈၼႆႉ 0822474459 ဢလူဝ်ႇလူဝ်ႇ ၼႆႉ ၶႅမ်ႉၼႆႉၼႃႇ။ မေႃလၢတ်ႈမေႃၸႃၼႆႉ ပေႃးသီၼမ်ၼႆႉ တင်းလၢတ်ႈ လၢတ်ႈတႄႉႁဵတ်းတႄႉ လၢတ်ႈၵေႃႈမေႃၼႃႇၼႃႇ ၵႄႈၼႆႉ။ 095487899 ဢၼ်ၼႆႉ ဝိူဝ်းလီၼႆႉ ဝိူဝ်းမင်းၵွၼ်းၼႆႉ ဝိူဝ်းသထေးလူင်ၼႆႉ မီးငိုၼ်းလၢၼ်ႉၼႆႉၵေႃႈၼႆႉ 0946365689 ဢလူဝ်ႇ ၼႆႉ ဝိူဝ်းမင်းၵွၼ်းၼႆႉ ဝိူဝ်းမင်းၵွၼ်း ပဵၼ်သထေးၼႄႉၼွၼ်းဢႃႉ ၵေႃႈၼႆႉလႄႈ ၸႂ်ႉသွင်ဝိူဝ်းၼႆႉ ဢမ်ႇလူဝ်ႇသိုဝ်ႉထႅင်ႈဢႃႉ ၼႃႇ ဢမ်ႇလူဝ်ႇယႃႉ ဢမ်ႇလူဝ်ႇပႅတ်ႈဢႃႉ ၸႂ်ႉသွင်ဝိူဝ်းၼႆႉ ၵိၼ်ဢမ်ႇသဵင်ႈလႄႈၼႆႉ ပဵၼ်သထေးၼႄႉၼွၼ်းဢႃႉ။ 0950100411 ဢၼ်ၼႆႉ မၼ်းလီၶႃႈ။ မၢဝ်ႇတႆးၵေးသီး သၼ်လွႆမိူင်းတႆးၼႆႉ သိုဝ်ႉဝိူဝ်းမႂ်ႇၼႃႇ၊ မိူဝ်ႈၽုၵ်ႈၵေႃႈ သိုဝ်ႉမႂ်ႇႁႂ်ႈၼႃႇ၊ သိုဝ်ႉႁႂ်ႈမီးသုၼ်တူဝ်လဵဝ်ၵူၺ်း ၼႃႇ၊ ႁႂ်ႈမီးသုၼ်တူဝ်လဵဝ်ၵူၺ်း၊ ဢၼ်ၼႆႉ သုၼ်ၼမ်ၼႃႇ။ 0954587899 ၵူၼ်းဝၼ်းသုၵ်း လီၶႃႈ။ ဢေႃႈ မင်းၵွၼ်းၼႆႉ လီၼႃႇၶႃႈ။ မင်းၵွၼ်းၼႆႉ မၼ်းပဵၼ် ၵျႃႉလိူဝ်ပိူၼ်ႈမူတ်း ၵူႈမဵဝ်း ၵူႈမဵဝ်း ၵျႃႉလိူဝ်ပိူၼ်ႈဢႃႈ။ မင်းၵွၼ်းၼႆႉ မင်းၵွၼ်းၼႆႉ ပဵၼ်ၶုၼ်ႁေႃၶမ်းၶႃႈ။ ပဵၼ်ၶုၼ်ႁေႃၶမ်းၼႂ်းတူဝ်ၼပ်ႉတၢင်းပဵၼ်ယဵၼ် ၸႂ်ႈၵႃႈလႃႈၼႃႇ။ တိုၼ်းပဵၼ်သထေးၼႄႉၼွၼ်းဢႃႈ။ ဝၼ်းသုၵ်းၵေႃႈယဝ်ႉ ၵူၼ်းယူႇပွၵ်ႉၶဝ်ၼႆႉၵေႃႈ ဝၼ်းသုၵ်းဢႃႈ။ ၶၢႆၶူဝ်းတႆးၼႃႇ ၶၢႆၶူဝ်းတႆး ႁႂ်ႈၸႂ်ႉ 87899 ၼႃႇ။ မၢႆၽူင်းမၼ်းၼႃႇ ပဵၼ်သထေးဢႃႈ တေႃႈလဵဝ် မီးငိုၼ်းထႆး 6 လၢၼ်ႉပၢႆဢႃႈ ၼႃႇ လီယူႇၶႃႈ။ 094569 76 ၼႆႉ မၼ်းလီၶႃႈ၊ 76 67 ၼႆႉ မၼ်းလီ သိုဝ်ႉမႂ်ႇၶႃႈ။ 0987862564 ဢၼ်ၼႆႉလီၶႃႈ၊ ဢၼ်ၼႆႉလီ။ 0945677634 ဢၼ်ၼႆႉ မူၺ်ႉလူင် မေႃယိင်းတႆးၼႃႇ မေႃယိင်းတႆး။ 094567 မၼ်းလီလုၵ်ႈ ဢဝ်ပႅတ်ႈၵမ်းလဵဝ်လႃႈ။ 67 ၼႆႉ မူၺ်ႉလူင်ဢိူဝ်ႈ၊ 67 76 ၼႆႉ မူၺ်ႉလူင်ဢိူဝ်ႈ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်ၼႆႉ တၢင်းႁၵ်ႉၵေႃႈဢမ်ႇလီ ငိုၼ်းၶမ်းၵေႃႈဢမ်ႇလီ မီး 31 ထႅင်ႈလူး။ ၽေးၼမ်ၸႃႉၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ မေႃယိင်းတႆးၼၼ်ႉၼႃႇ မၢႆၽူင်းဢမ်ႇလီၼႃႇ ၵေႃႈသိုဝ်ႉမႂ်ႇၼႃႇ ၵေႃႈသိုဝ်ႉထႅင်ႈၼႃႇ။ ယွၼ်းသေလၢႆ ၼႃႇ ယွၼ်းသေလၢႆ ၼွၼ်းၽၼ်လီယူႇၼႃႇ ယွၼ်းသေလၢႆၼႆႉၼေႃႈ ၼွၼ်းၽၼ်လီၵႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ 6776 ယႃႇပေသိုဝ်ႉ၊ 3773 ယႃႇပေသိုဝ်ႉ၊ 2772 ယႃႇပေသိုဝ်ႉ၊ 1881 ယႃႇပေသိုဝ်ႉ၊ 2112 ယႃႇပေသိုဝ်ႉ။ မၼ်းလီၼႃႇ ဢၼုသႃႇဝႃႈမႃးၼႆႉ မၼ်းလီ။ 1221 တၢင်းႁၵ်ႉမၼ်းလီ၊ 2772 မၼ်းမီးငိုၼ်း၊ 3773 မီးၽေး ၺႃးၵႃးၽႃႇ လူတ်ႉၽႃႇ ၺႃးတၢင်းမႆႈၼမ် ၽေးၼမ်၊ 2772 မၼ်းၽၢၼ်ငိုၼ်း၊ 6776 မူၺ်ႉလူင်ၼႃႇ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းတၢႆၵေႃႈတၢႆ၊ တၢင်းႁၵ်ႉ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ။ 1881 ၺႃးလႅၼ် ၺႃးပႅတ်ႉ ၺႃးလႅၼ်ၼႃႇ။ 3113 ပဵၼ်ၵူၼ်းၸႂ်ၵျၢမ်း ပဵၼ်ၵူၼ်းၸႂ်ပိတ်း တဝ်ႈသၢႆႉယႂ်ႇၼႃႇ။ တီႈလုင်းသႃႇလၢတ်ႈၼႆႉ သူၸဝ်ႈယႃႇပေသိုဝ်ႉ၊ ပၼ်လၢႆၵေႃႈယႃႇပေဢဝ်။ ပေႃးပိူၼ်ႈပၼ်သူ ပေႃးသူဢဝ်ၼႆ ပိူၼ်ႈႁႂ်ႈသူလူႉလႅဝ်ၼၼ်ႉ။ မၢင်ၵေႃႉထူဝ်းမႃးထၢမ်လုင်းသြႃႇဝႃႈ ၶႃႈၸႂ်ႉၼႅတ်ႉၵူၺ်း ၶႃႈဢမ်ႇထူဝ်းၶႃႈ၊ ထူဝ်းၵေႃႈၶႃႈဢမ်ႇထူဝ်း ႁပ်ႉၵေႃႈၶႃႈဢမ်ႇႁပ်ႉ၊ ၶႃႈသိုဝ်ႉမႃးလဵၼ်ႈၼႅတ်ႉၵူၺ်း။ လဵၼ်ႈၼႅတ်ႉၵေႃႈ မၼ်းပဵၼ်ၽလင်းငၢၼ်းတီႈလုတ်ႇၶဝ်ႈမႃးၸူးတူဝ်သူၸဝ်ႈလူး။ သူၸဝ်ႈဢဝ်မိုဝ်းသူၸဝ်ႈ ႁဵတ်းၼႆ ႁဵတ်းၼႆ ႁဵတ်းၼႆၼႆႉ မၼ်းသမ်ၽၢတ်ႇတိူဝ်ႉသူၸဝ်ႈဢၼ်ၼၼ်ႉ မၼ်းလီၼႃႇ။ မႃးလႄႈ မႃးလႄႈ မႃးလိူၵ်ႈတူၺ်းလႄႈ။ မၢႆၽူင်းႁိူၼ်းလုင်းသြႃႇၼႆႉ မၼ်းၵႃႈ 1000 ၵေႃႈမီး 1500 ၵေႃႈမီး 2000 ၵေႃႈမီး 2500 ၵေႃႈမီးၼႃႇ။ 1500 ၶိုၼ်ႈတၢင်းၼိူဝ်လႄႈၼႃႇ၊ ၶိုၼ်ႈထိုင်လၢႆႁဵင်ၵေႃႈမီးၼႃႇ၊ 5000 ၵေႃႈမီး 6000 ၵေႃႈမီး 10000 ၵေႃႈမီး 12000 ၵေႃႈမီးၼႃႇ။ ၼိုင်ႈဢၼ်ၼႃႇ ၼိုင်ႈဢၼ် ၼိုင်ႈဢၼ်ၼႆႉ 1500 ၶိုၼ်ႈတၢင်းၼိူဝ်ၼႃႇ။ ပိူၼ်ႈႁွင်ႉဝႃႈ မၢႆၸၢၵ်ႈလၢတ်ႈသထေးၼႃႇ၊ မၢႆၸၢၵ်ႈလၢတ်ႈမီးငိုၼ်း၊ မၢႆၸၢၵ်ႈလၢတ်ႈလီၼႃႇ။ ၵႂၢမ်းတႆးႁဝ်းၼႆႉ ၵႂၢမ်းတႆးႁဝ်း ႁဝ်းၼႆႉပဵၼ်တႆးၶိူဝ်းၶုၼ်ၶိူဝ်းၸဝ်ႈၼႃႇ။ ႁဝ်းမီးဝၢၼ်ႈမီးမိူင်း ႁဝ်းမီးၸဝ်ႈမီးၸွမ် ႁဝ်းဢမ်ႇပဵၼ်ၶႃႈၽႂ် ႁဝ်းဢမ်ႇပဵၼ်ၶႃႈၽႂ်သေပွၵ်ႈၼႃႇ။ ႁဝ်းလူဝ်ႇလၢတ်ႈၵႂၢမ်းႁဝ်း ဝႃႈတႄႉတႄႉ မၢႆၸၢၵ်ႈလၢတ်ႈ ႁဝ်းလူဝ်ႇဝႃႈၼႆၼႃႇ မၢႆၸၢၵ်ႈလၢတ်ႈ။ ၵူၺ်းၵႃႈ မၢႆၽူင်းၼႆႉၵေႃႈ ပဵၼ်ၵႂၢမ်းဢင်းၵိတ်ႉၵူၺ်း၊ ဢင်းၵိတ်ႉၶဝ်ႁွင်ႉၽူင်း။ မၢႆၽူင်းၼႆႉၵေႃႈ ၵူၼ်းၵမ်ႇၽႃႇၵေႃႈဝႃႈ တင်းမူတ်းဢႃႉ မၢႆၽူင်းမူတ်းဢႃႉၼႃႇ။ ၵႂၢမ်းတႆးႁဝ်းတႄႉတႄႉလႄႈ မၢႆၸၢၵ်ႈလၢတ်ႈၼႃႇ ပိူၼ်ႈႁွင်ႉၸၢၵ်ႈလၢတ်ႈ။ မိူဝ်ႈပႆႇမီးမိုဝ်းထိုဝ်ၼႆႉ မီးၸၢၵ်ႈလၢတ်ႈတွၼ်ႈတၢင်းဢႃႉ။ ၸၢၵ်ႈလၢတ်ႈၼႆႉ ၵူၼ်းသိုၵ်းၶဝ်ၸႂ်ႉၵူႈပွၵ်ႈ ၸၢၵ်ႈလၢတ်ႈ။ 081-602-8912 ဢမ်ႇလီၶႃႈ ၵႂႃႇသိုဝ်ႉမႂ်ႇၶႃႈ။ 081 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ 12 ၵေႃႈဢမ်ႇလီၶႃႈၼႃႇ။ ၵႂႃႇသိုဝ်ႉမႂ်ႇၶႃႈၼေႃႈ၊ ၵႂႃႇသိုဝ်ႉမႂ်ႇၶႃႈ။ သိုဝ်ႉဢၼ်လီလီမၼ်းၼႃႇ၊ သိုဝ်ႉဢၼ်လီလီၸႂ်ႉ။ ပေႃးဝႃႈသိုဝ်ႉလႆႈဢၼ်မႂ်ႇယဝ်ႉၼႆၵေႃႈ ဢၼ်ၵဝ်ႇၼၼ်ႉ ဢဝ်ပႅတ်ႈႁေ ယႃႇပေဝႆႉ ယႃႇပေၵဵပ်းဝႆႉ။ ပေႃးၵဵပ်းဝႆႉၼႆ မၼ်းပိၵ်ႉလၢပ်ႈၼႃႇ၊ မၼ်းပိၵ်ႉလၢပ်ႈ။ မဵဝ်းဢမ်ႇလီၼႆႉ ယႃႇပေၵဵပ်းဝႆႉ။ မၼ်းမီး မၢင်ၵေႃႉၼႆႉ ၶဝ်ၸႂ်ႉမႃးႁိုင်ၼႃႇၼႃႇ။ ၸုတ်ႈတီႈမၼ်းၸႂ်ႉဢမ်ႇလီ ၶဝ်ၵေႃႈၵဵပ်းဝႆႉတီႈႁိူၼ်းၼၼ်ႉ မၼ်းဢမ်ႇလီၼႃႇ ၸိူင်ႉၼၼ်ၼႃႇ။ မိုဝ်းထိုဝ်ၵေႃႈမိူၼ်ၵၼ်ၼႃႇ၊ မၢင်ၵေႃႉၸႂ်ႉၵဝ်ႇၼႃႇ မၼ်းၸႂ်ႉဢမ်ႇလႆႈ ၶိုၼ်းဢဝ်ယၢင်တိတ်းတိတ်းႁေ ၶိုၼ်းႁေႃႇဝႆႉ။ ပေႃးပိူၼ်ႈထၢမ်ၶဝ်ဝႃႈ ႁဵတ်းသင်သူဢမ်ႇပႅတ်ႈဢႃႈ၊ ႁဝ်းၸႂ်ႉမႃးႁိုင်ၼႃႇ ပေႃးလႅဝ်ဢႃႈလူး လႅဝ်ဢႃႈ ၸႂ်ႉဢမ်ႇလႆႈဢႃႈၼႆ ၵူၺ်းႁဝ်းယၢမ်ႈၸႂ်ႉမႃးႁိုင်ၼႃႇ ႁဝ်းၵဵပ်းဝႆႉၼႃႇ။ မၼ်းဢမ်ႇလီၶႃႈ မၼ်းဢမ်ႇလီ။ ပေႃးဢဝ်ၼႂ်းပေႇတၢင်ႇဝႃႈၼႆ ပေႃးမၼ်းလႅဝ်ဢႃႈၼႆ လူဝ်ႇပႅတ်ႈၵူႈမဵဝ်းဢႃႈ။ ၽြႃးလႅဝ်ၵေႃႈ ပိူၼ်ႈဢမ်ႇဝႆႉၼႃႇ၊ ၽြႃးလႅဝ်ၼႆႉ ပိူၼ်ႈဢဝ်ၵႂႃႇလူႇတီႈၵွင်းမူးပိူၼ်ႈၼႆႉ၊ ဢဝ်ၵႂႃႇလူႇတီႈၵျွင်း ဢဝ်ၵႂႃႇလူႇၵွင်းမူးၼႃႇ။ ၽြႃးပေႃးလႅဝ်ၵေႃႈ ယႃႇပေဝႆႉၼႃႇ။ ၽြႃးလႅဝ် ၵွၵ်းၵႅဝ်ႈလႅဝ် တူႈလႅဝ် မိုဝ်းထိုဝ်လႅဝ် ထူဝ်းရသပ်းလႅဝ် သိမ်းဢမ်ႇလီ မၢႆၽူင်းဢမ်ႇလီ ၸိူဝ်းၼႆႉ ယႃႇပေဝႆႉၸပ်းတူဝ်။ ဢဝ်ၵႂႃႇလူႇတီႈၵွင်းမူးၵေႃႈလႆႈ ဢဝ်ၵႂႃႇလူႇတီႈၵျွင်းၵေႃႈလႆႈၼႃႇ။ ပေႃးဝႃႈတီႈၵျွင်းၼႆႉ ပဵၼ်တီႈထွတ်ႈတီႈမျၢတ်ႈ၊ ၵွင်းမူးၼႆႉ ပဵၼ်တီႈထွတ်ႈတီႈမျၢတ်ႈၼႃႇ။ ပေႃးဢဝ်ၵႂႃႇဝႆႉၵၼ်ၼၼ်ႉၼႃႇၼႆႉ မၼ်းပဵၼ်ၽေးတေႃႇႁဝ်းဢႃႈ။ ဢဝ်ၵႂႃႇဝၢင်းဝႆႉလီလီႁေ ဢဝ်ၵႂႃႇဝၢင်းဝႆႉတီႈၵျွင်းၵေႃႈလႆႈ ဢဝ်ၵႂႃႇဝၢင်းဝႆႉတီႈၵွင်းမူးၵေႃႈလႆႈၼႃႇ။ တူႈၵဝ်ႇ ၼႃႇလိၵႃႇၵဝ်ႇ ၼႃႇလီႇၵဝ်ႇ ၶူဝ်းၵဝ်ႇ ၽြႃးၵဝ်ႇ ၽြႃးတီႈမၼ်းလႅဝ်ယဝ်ႉ ၸိူဝ်းၼၼ်ႉ ပိူၼ်ႈယႃႇပေဝႆႉလႃးလႃးၼႃႇ။ 094641241264 မၼ်းလီၶႃႈ။ ဢၼ်ၼႆႉမီး 12 ၶႃႈ၊ 1221 ၼႆႉ မၼ်းလီၶႃႈ၊ ၵေႃႈသိုဝ်ႉမႂ်ႇၶႃႈ။ 0946542388 ၼႃႇ။ ဢူဝ်ႈ ဢၼ်ၼႆႉယူႇသီႇပေႃႉပုၼ်ႉၼႃႇၼႆႉ၊ ၸၢႆးဝၼ်း လၢဝ်သီႇပေႃႉ ၵူၼ်းသီႇပေႃႉ တိုၼ်းၶျေႃႉၼႃႇ၊ လႆႈၶီႇလေႃႉၵေႃႈ ပႆလိၼ်။ ၸႂ်ႈၵႃႈလႃႈ ၸၢႆးဝၼ်းသီႇပေႃႉၼႃႇ ၵဵပ်းငိုၼ်းၼမ်ၼမ် ပေႃးမီးငိုၼ်းႁေ 2500 ၼႃႇ ထူဝ်းႁႃလုင်းသြႃႇ လုင်းသြႃႇတေလိူၵ်ႈပၼ်မၢႆၽူင်း ႁႂ်ႈပဵၼ်သထေးၵမ်းလဵဝ်။ 2000 ၵေႃႈမီး 1500 ၵေႃႈမီးၼႃႇ။ ပေႃးလႆႈငိုၼ်းၼေႃႈ ထူဝ်းမႃးတၢင်းၼႆႉၼႃႇ။ မိူဝ်ႈလဵဝ်ၼႆႉ ၸႂ်ႉၼႆႉၵွၼ်ႇ 0946542388 ၸႂ်ႉၼႆႉၵွၼ်ႇၼႃႇ။ ပေႃးမီးငိုၼ်းၼမ်ၵေႃႈ သိုဝ်ႉၶႅမ်ႉၶႅမ်ႉ။ ၶိုၼ်းတႅမ်ႈမႃးထႅင်ႈၵမ်းမႄႈ ပေႃးသြႃႇလိုမ်းပႅတ်ႈယဝ်ႉဝႃႈၼႃႇ ဢၼ်ထၢမ်မႃးၼႆႉ ဢၢၼ်ႇဝႃႈႁိုဝ် မိူဝ်ႈၵႆႈၼႆႉၼေႃႈ။ ပေႃးဢမ်ႇပႆႇတၼ်းယိၼ်းၵေႃႈ ၶိုၼ်းတႅမ်ႈမႃးထႅင်ႈၼေႃႈ။ တႅမ်ႈလၢႆၵမ်းၵေႃႈလႆႈဢႃႈၼႃႇ ဢမ်ႇဝႃႈသင်ၵူၺ်း။ ၸႂ်လီ ၸႂ်ယၢဝ်း ၸႂ်ယဵၼ်ၼႃႇ။ ၸႂ်လီ ၸႂ်ယၢဝ်း ၸႂ်ယဵၼ်ၼႃႇ။ ၸိုဝ်ႈၶႃႈၼႆႉ သြႃႇၶႃႈတၢင်ႇပၼ်ၼႆႉ မိူင်းလီၼႆႉ မၼ်းမီးလီဝႆႉဝႃႈ ၼႂ်းၵေႃႉႁူဝ်ၶႃႈၼႆႉၼႃႇ။ 0657578687။ ဢၼ်ၼႆႉၶႅမ်ႉမိူဝ်ႈၼႆႉ ၸိုဝ်ႈပႃႇႁိူဝ်ႇၼႆႉ ၶိူၺ်းလၵ်ႉသၼ်ပၢင်ႇမႆႈ။ ဢၼ်ၼႆႉမၢႆၽူင်းလီဝႃႈၼႃႇ။ 0657578687 ၼႃႇ။ 78687 မၼ်းၵေႃႈၵႄႈၼႃႇၼၼ်ႉ သီႇတူဝ်ၼၼ်ႉ သီႇတူဝ်ႁႃႈတူဝ်ၼၼ်ႉ။ ၼႆႉၶႅမ်ႉၼႃႇ။ ၸႂ်ႈၵႃႈလႃႈၼႃႇ ယႃႇပေပူၼ်ႉၼမ်ဢႃႈ ၼႆႉ တင်ႈၸႂ်ႁႃငိုၼ်းၼႃႇ တေပဵၼ်သထေးၼႃႇ။ ၸႂ်ႈၼႄႇ ၸႂ်ႈၵႃႈတိၵ်းတိၵ်းဢႃႈၼႃႇ။ လဵၵ်ႉထႆးယႂ်ႇ ဢၼ်ၼႆႉမၢႆၽူင်းလီလွၼ်ႉၵေႃႈၼႆႉၼႃႇ လဵၵ်ႉထႆးယႂ်ႇၼႆႉၼႃႇ 083377610804 ဢၼ်ၼႆႉဢဝ်ပႅတ်ႈႁႂ်ႈလႃႈ။ လဵၵ်ႉထႆးယႂ်ႇၼႆႉ မၢႆၽူင်းၸဝ်ႈၼႆႉ မၼ်းဢမ်ႇလီသေဢိတ်းၼႃႇ၊ မၼ်းဢမ်ႇလီသေဢိတ်းၵမ်းလဵဝ်ၼႃႇ၊ မၼ်းဢမ်ႇလီသေတူဝ်ၵမ်းလဵဝ် ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉ ၵႂႃႇသိုဝ်ႉမႂ်ႇၼႃႇ၊ သိုဝ်ႉၶႅမ်ႉၶႅမ်ႉမႃးၸႂ်ႉၼႃႇ၊ ၵႂႃႇသိုဝ်ႉ 2442၊ 6446၊ 5665၊ 9669၊ 2882၊ 7887 ၸိူဝ်းၼႆႉၼႃႇ၊ ၵႂႃႇသိုဝ်ႉၸိူဝ်းၼၼ်ႉၼႃႇ၊ လႆႈမီးငိုၼ်းၼေႃႈ ၵႂႃႇသိုဝ်ႉၸိူဝ်းၼၼ်ႉၼႃႇ။ 3663 တၢင်းႁၵ်ႉလီငိုၼ်းလီ၊ 2442 တၢင်းႁၵ်ႉလီငိုၼ်းလီ၊ 4664 ငိုၼ်းၵေႃႈမီး ၵျေႃႇၵေႃႈၵျေႃႇ၊ 6996 ၸၢႆႇငိုၼ်းၵႆၵေႃႈ မႃးၶိုၼ်းလႆႈၼႆႉ လီဢၢမ်းၵႄႈၼႃႇ။ 5995၊ 6996၊ 5665၊ 6336 ၼႆႉ သူၵႂႃႇသိုဝ်ႉၸိူင်ႉၼႆလႄႈၼႃႇ။ ၸၢႆးသိူဝ် 0873533671 ဢၼ်ၼႆႉပႅတ်ႈၵမ်းလဵဝ်လႃႈ။ ဢၼ်ၼႆႉမၼ်းလီသေဢိတ်းၼႆႉ 37 ၵေႃႈဢမ်ႇလီ 67 ၵေႃႈဢမ်ႇလီ မီးၽေးၼမ်ဢႃႈ ၸႂ်ႉၸိူင်ႉၼႆၼႆႉၼႃႇ ယႃႇပေၸႂ်ႉ မီးၽေးၼမ်ဢႃႈ။ ၽေးၼႆႉ ဢမ်ႇႁူႉတေမႃးမိူဝ်ႈလႂ်ၼႃႇ ၽေးၼႆႉ ဢမ်ႇႁူႉတေမႃးမိူဝ်ႈလႂ် မီးၽေးၼမ်ဢႃႈ ၺႃးၽေးၼႃႇ ၵူဝ်မီးၽေးၼႃႇ ၸူမ်းပႆႇမီးပႅတ်ႈႁေ ပေႃးႁဝ်းဢမ်ႇမီးၽူင်း ႁဝ်းၵေႃႈဢမ်ႇၸႂ်ႉႁေၼႃႇ၊ ႁဝ်းဢမ်ႇမီးၸၢၵ်ႈလၢတ်ႈ ႁဝ်းၵေႃႈဢမ်ႇၸႂ်ႉၼႃႇ၊ ယူႇႁဵတ်းၼႆၵူၺ်း ဢမ်ႇလူဝ်ႇၸႂ်ႉၼႃႇ၊ ပေႃးမၼ်းဢမ်ႇလီၵေႃႈ တိုၼ်းဢမ်ႇလူဝ်ႇၸႂ်ႉၼႃႇ ၸႃႉ၊ ပေႃးမၼ်းဢမ်ႇလီၵေႃႈ တိုၼ်းဢမ်ႇလူဝ်ႇၸႂ်ႉ၊ သုတ်းတီႈမၼ်းဢမ်ႇလီၼႃႇ တီႈၸႂ်ႉႁင်း။ သၼ်လွႆ မွၵ်ႇၵွၼ်တႆး မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႆႉၵေႃႈ လုင်းသြႃႇမေႃႁေႃးလိၵ်ႈတႆးၼႆႉ ပေႃးလိၵ်ႈတႆးၶိုၼ်ႈမႃးၼႆ ႁေႃးႁႂ်ႈၼႆႉ ၶၢဝ်းယၢမ်းပႆႇထိုင်။ 0877253459။ မၼ်းမီး 72၊ 72 ၼႆႉ မၼ်းမီးငိုၼ်း။ ၸႂ်ႉၵႂႃႇၵွၼ်ႇၼႃႇ ၸႂ်ႉၵႂႃႇၵွၼ်ႇၼႃႇ ၸႂ်ႉႁႂ်ႈၵဵပ်းငိုၼ်းၼႃႇ။ ပေႃးမီးငိုၼ်းႁေ 1500၊ 2000၊ 2500 ၼႃႇ မႃးသိုဝ်ႉတီႈလုင်းသြႃႇၼႆႉၼႃႇ။ လုင်းသြႃႇတေၶၢႆပၼ်မၢႆၽူင်းသထေးၼႃႇ ၼိုင်ႈဢၼ် 1500 ၼႃႇ ၼိုင်ႈဢၼ် 1500။ 2000 ၵေႃႈမီး၊ 2500 ၵေႃႈမီးၼႃႇ။ ပေႃးမီးငိုၼ်းၼမ် မႃးသိုဝ်ႉၵႃႈၵၢင် ၼိုင်ႈၵႃႈၵေႃႈ ၼိုင်ႈၶႅၼ်းလီဢႃႉၼႃႇ။ သိုဝ်ႉမၢႆၽူင်းၵေႃႈ မိူၼ်ၵူၼ်းၵႂႃႇသိုဝ်ႉလူတ်ႉ မိူၼ်ၵူၼ်းၵႂႃႇသိုဝ်ႉၵႃးၼၼ်ႉၼႃႇ။ ပေႃးၵႂႃႇသိုဝ်ႉၵႃး ပေႃးၵႂႃႇသိုဝ်ႉလူတ်ႉ ပွင်ႇၵႃႈၵေႃႈလီၼႃႇ။ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႃႇ။ ၵႂၢမ်းတႆးပိူၼ်ႈဝႃႈ ၵႂၢမ်းတႆးပိူၼ်ႈလၢတ်ႈဝႆႉ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႃႇ။ ပေႃးမဵဝ်းလီမၼ်းပေႃး ပွင်ႇပေႃးမၼ်းလီ။ ၵႂၢမ်းတႆးၼႆႉ ၶႅမ်ႉၼႃႇ မၼ်းၸိုဝ်ႈၸႂ်ႈၼႃႇ ၵႄႈၼႃႇ။ ဢၼ်ၼႆႉ လၢႆပိူဝ်ႈၵမ်းလဵဝ်ၼႆႉ ပီႈသြႃႇၸေးလေးဢွၼ်ႇႁဝ်းၼႆႉ ၼမ်ၸႃႉလူင် လုင်းသြႃႇႁူမ်ႈတၼ်းယူႇ 0946389979။ ဢၼ်ၼႆႉလီၶႃႈ ဢၼ်ၼႆႉလီဢႃႉ 0979955866။ ဢူဝ်ႈ ဢၼ်ၼႆႉ သထေးၼႆႉ သထေးၼႆႉ 099198625။ ဢၼ်ၼႆႉ တႃႇၵူၼ်းၸၢႆးၵူၺ်း ၵူၼ်းယိင်းဢမ်ႇလႆႈၼႃႇ ၵူၼ်းၸၢႆးၵူၺ်း။ ပိူဝ်ႇတၢင်းလင်သုတ်းၼႆႉ 0991986525 ၼႆႉ တႃႇၵူၼ်းၸၢႆးၸႂ်ႉၵူၺ်း မႄႈယိင်းၸႂ်ႉဢမ်ႇလႆႈ။ ၵူၺ်းၵႃႈ သွင်ပိူဝ်ႇ 0946389979 ၼႆႉ ၵူၼ်းၸၢႆးၸႂ်ႉၵေႃႈလႆႈ မႄႈယိင်းၸႂ်ႉၵေႃႈလႆႈ။ 0979955866 ဢၼ်ၼႆႉ ၵူၼ်းၸၢႆးၸႂ်ႉၵေႃႈလႆႈ မႄႈယိင်းၸႂ်ႉၵေႃႈလႆႈၼႃႇ။ ပိူဝ်ႇတၢင်းလင်ၼႆႉၼႆႉ ပိူဝ်ႇတၢင်းလင်ၼႆႉ 0991986525 ၼႆႉ တႃႇၵူၼ်းၸၢႆးၵူၺ်း မႄႈယိင်းယႃႇပေၸႂ်ႉၼႃႇ တႃႇၵူၼ်းၸၢႆးၸႂ်ႉ။ ဝႃႈႁိုဝ်ၼၼ်ႉ မေႃယိင်းတႆး မေႃယိင်းတႆးႁႃႉ။ ဢၼ်ၼႆႉတႄႉ မၼ်းလီ မၼ်းလီၶႃႈ မၼ်းလီ။ မေႃယိင်းတႆး ၵေႃႈသိုဝ်ႉမႂ်ႇၶႃႈလႃႈၼႃႇ။ 0888279505 ၼေႃႈ။ ႁဵတ်းၼႆၵေႃႈ ၵူတ်းယုၵ်ႉမိုဝ်းၶိုၼ်ႈမႃးၼမ်ၼမ်ၼႃႇ။ ႁဝ်းၵၼ်ပၼ်ႁႅင်းၵၼ်ၼႃႇ။ ပေႃးပီႈၼွင်ႉထႆးၶဝ်တူၺ်း တေဝႃႈ ဢႃႇၸၢၼ်ႇၼၼ်ႉ ဢွၵ်ႇမႃးလၢတ်ႈ မီးၽႂ်ပၼ်ႁႅင်းႁႂ်ႈၵေႃႈ ၵူၼ်းထုၵ်ႇၸႂ်ၵေႃႈမီး မႃးႁူဝ်ၸႂ်ၵေႃႈဢမ်ႇၶိုၼ်ႈၼႆၼေႃႈ။ ၵူတ်းတႄႉတႄႉၼႃႇ ထုင်းၸၢမ်ႇပိူၼ်ႈ ထုင်းၸၢမ်ႇပိူၼ်ႈၼႃႇ ပၼ်ႁႅင်းၵၼ်ၼႃႇ ၵူတ်းတႄႉတႄႉ။ တႄႉလႃႈ ထႆးၶဝ်ဢွၵ်ႇလၢႆးၵၢၼ်ၼၼ်ႉ ၵူတ်းပႃးလၢႆးလူင်းၵၼ်ၼၼ်ႉ မၼ်းပဵၼ်မွၵ်ႇၵႃႈသင်ၼၼ်ႉၼႃႇ ႁၢင်ႈလီ ပိူၼ်ႈဝႃႈပိူၼ်ႈပၼ်ႁႅင်းၵၼ်ၼႃႇ ပၼ်ႁႅင်းၵၼ်ၼႃႇ ပၼ်ဢဵၼ်ပၼ်ႁႅင်းၵၼ်ၼႃႇ ၼမ်ႉၸႂ်ၼၼ်ႉၼႃႇ ပိူၼ်ႈႁွင်ႉ ၼမ်ႉၸႂ် ပၼ်ႁႅင်းၸႂ်ၼၼ်ႉၵႃႈၼႃႇ ၼမ်ႉၸႂ်ၼႆႉၼေႃႈ။ ၼၼ်ႉၼႃႇ ႁဵတ်းၸိူင်ႉၼၼ်တႄႉတႄႉ မၼ်းႁၢင်ႈလီ ႁၢင်ႈလီတႃႇၽီတႃႇၵူၼ်း။ ပိူၼ်ႈတေဝႃႈ ပီႈၼွင်ႉတႆးၼႆႉ ၶဝ်မေႃၸွႆႈၵၼ် ၶဝ်မေႃၶဝ်ႈႁႃၵၼ် ၶဝ်မေႃဢုပ်ႇၵၼ် ၵေႃႉမီးတၢင်းႁူႉၵေႃႈမႃးလၢတ်ႈ ၵူၼ်းတင်းလၢႆၵေႃႈပၼ်ႁႅင်းမၼ်း။ ႁဝ်းၵေႃႈၶၢၼ်တႃၼွၼ်းတင်းသွင်ၽၢႆႇဢႃႈ သူၵေႃႈဢမ်ႇလႆႈၼွၼ်း ႁဝ်းၵေႃႈဢမ်ႇလႆႈၼွၼ်းၼေႃႈ။ လႆႈလႆႈၵႃႈ ၵမ်းၵႆႉၼွၼ်းၼေႃႈ။ ဢုပ်ႇၵၼ်ၵွၼ်ႇၼႃႇ ဢဝ်တၢင်းႁူႉပၼ်ၵၼ်ၵွၼ်ႇ။ တူၺ်းပၼ်မၢႆၽူင်းႁႂ်ႈလီ ႁႂ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်း ႁႂ်ႈပဵၼ်သထေးလူင် ႁႂ်ႈမီးငိုၼ်းမီးၶမ်းၼမ် ႁႂ်ႈယူႇလီၵိၼ်ဝၢၼ် ၵႂႃႇလႂ်ပႆလႂ် ႁႂ်ႈလွတ်ႈၽေး ႁႂ်ႈပိူၼ်ႈႁၵ်ႉႁူမ်ၸူမ်းပႅင်း ႁႂ်ႈသူၸဝ်ႈပဵၼ်လဝ်ႈပၢၼ်းလူင် ပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈ ပဵၼ်သထေးလူင် ႁႂ်ႈမီးငိုၼ်းမီးၶမ်းၼမ်ၼမ်ၼႃႇ။ မေႃယိင်းတႆးၼႆႉ သိုဝ်ႉမႂ်ႇၼႃႇလုၵ်ႈၼႃႇ၊ 27 ၵေႃႈဢမ်ႇလီ၊ 505 ၵေႃႈဢမ်ႇလီၼႃႇ။ ၵမ်းၼႆႉ ဢၼ်ၼႆႉ ပေႃႈသြႃႇမေႃႁေႃးၸိုဝ်ႈၵေႃႈလႆႈတႄႉ 0806715613 ဢၼ်ၼႆႉမၼ်းလီၶႃႈၼႃႇ။ 080 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ၊ 715613 ၵေႃႈဢမ်ႇလီၼႃႇ။ 13 ၼႆႉမၼ်းလီၶႃႈၼႃႇ၊ 13 ၼႆႉမၼ်းလီ၊ 67 ၵေႃႈဢမ်ႇလီ၊ 13 ၵေႃႈဢမ်ႇလီၼႃႇ။ ၵေႃႈသိုဝ်ႉမႂ်ႇၶႃႈ။ ၶၢဝ်းယၢမ်းပႆႇထိုင် ၸူမ်းယဝ်ႉၶႃႈ ပေႃႈသြႃႇ။ ၶႃႈ ၸူမ်းၶႃႈ ၸူမ်းၶႃႈ။ ၶွပ်ႈၶုၼ်းၼမ်ၼမ်ၶႃႈ။ ၶွပ်ႈၶုၼ်းမိူၼ်ၵၼ်ၶႃႈ ၸူမ်းမိူၼ်ၵၼ်ၶႃႈၼႃႇ။ သူၸဝ်ႈၵေႃႈမႃးပၼ်ႁႅင်းလုင်းသြႃႇ ပၼ်ႁႅင်းၸႂ်ၼေႃႈ ပၼ်ႁႅင်းၸႂ်။ ပေႃးႁဝ်းၶႃႈလၢတ်ႈ ဢမ်ႇမီးၽႂ်မႃးတူၺ်းၼႆ ႁဝ်းၶႃႈၵေႃႈၸႂ်လဵၵ်ႉ။ မိူၼ်ႁဝ်းၵႂႃႇသိုဝ်ႉလဵင်ႉၶဝ်ႈသွႆး ႁဝ်းၵႂႃႇသိုဝ်ႉလဵင်ႉၶဝ်ႈသွႆးသူၸဝ်ႈ သူၸဝ်ႈသမ်ႉဢမ်ႇၵိၼ်ၼႆ ႁဝ်းသမ်ႉလႆႈၸၢႆႇငိုၼ်းႁေ တမ်းဝႆႉၼိူဝ်ၽိူၼ်ၼၼ်ႉၼႃႇ ဢမ်ႇမီးၽႂ်ၵိၼ်ၼႆ ႁဝ်းၵေႃႈၸႂ်လဵၵ်ႉ။ ပေႃးႁဝ်းသိုဝ်ႉတၢင်းၵိၼ်ပၼ်သူ သိုဝ်ႉမၢၵ်ႇမႆႉပၼ်သူ သူၵေႃႈၵိၼ်ႁေၼႆ ႁဝ်းၵေႃႈၸူမ်းဢႃႉၼႃႇ လီၸႂ်ဢႃႉၼႃႇ။ မဵတ်ႉတႃႇတြႃးယိုၼ်ႈပၼ်မႃး ႁဝ်းႁႃးၸူမ်းႁပ်ႉဢဝ်ၼႆ ၸဝ်ႈသုၶမ်းဝႃႈၼၼ်။ မဵတ်ႉတႃႇတြႃးယိုၼ်ႈပၼ်မႃး ႁဝ်းႁႃးႁပ်ႉၵတ်းယဵၼ် ၼႆၼၼ်ႉ ၸဝ်ႈသုၶမ်းသွၼ်ႁဝ်းၼၼ်ႉ မဵတ်ႉတႃႇတြႃးၼင်ႇၵၼ်ၼႃႇ။ သူၵေႃႈပၼ်ႁဝ်း ႁဝ်းၵေႃႈပၼ်သူၼႃႇ မဵတ်ႉတႃႇတြႃး။ ဝႃႈႁိုဝ်ၼႆ ၸိုဝ်ႈၼႆႉ 0897055693။ မၼ်းမီး 70 70 ၼႆႉမၼ်းလီ 05 ၵေႃႈမၼ်းလီၼႃႇ။ ၵဵပ်းငိုၼ်းၵဵပ်းတွင်းႁေ ပေႃးမီးငိုၼ်းၵေႃႈသိုဝ်ႉဢဝ်ၼႃႇ သိုဝ်ႉဢၼ်လီလီၼႃႇ။ ပေႃးမီးငိုၼ်းၵေႃႈမႃးသိုဝ်ႉ သိုဝ်ႉႁိူၼ်းလုင်းသႅၼ်ၼႆႉၼႃႇ ၼိုင်ႈဢၼ် 1500 ၵေႃႈမီး 2000 ၵေႃႈမီး 2500 ၵေႃႈမီးၼႃႇ။ မီးၵႃႈၶိုၼ်ႈ ၵႃႈၶိုၼ်ႈၼႃႇ တေႃႇထိုင်ပဵၼ် 10000 ၵေႃႈမီး 12000 ၵေႃႈမီး 15000 ၵေႃႈမီး 16000 ၵေႃႈမီး။ မၼ်းဢဝ်ၸွမ်း ႁဝ်းပွင်ပဵၼ်လႆႈၵႃႈႁိုဝ် ႁဝ်းၵေႃႈသိုဝ်ႉၼၼ်ႉၼႃႇ။ ႁဝ်းပဵၼ်လႆႈၼမ်ၼမ် ႁဝ်းၵေႃႈသိုဝ်ႉၵႃႈၵၢင်၊ ႁဝ်းငိုၼ်းၵႄႇ ႁဝ်းၵေႃႈသိုဝ်ႉ ပေႃးၸႂ်ႉၸႂ်ႉၵႂႃႇၵွၼ်ႇၼႃႇ။ 0942562391 ဢၼ်ၼႆႉမၼ်းမီး 37 ၶႃႈၼႃႇ။ မေႃယိင်းတႆးၼႆႉမီး 37 ပႅတ်ႈႁေၵွၼ်ႇ။ 37 ၼႆႉ ပေႃးသမ်ႉပၼ်ၸႂ်ႉ၊ 37 73 ၼႆႉ တိုၼ်းပၼ်ၸႂ်ႉၵမ်းလဵဝ် ဝၼ်းလဵဝ်ၵေႃႈ ပၼ်ၸႂ်ႉၼႃႇ မၼ်းဢၼ်တရၢႆးၼႃႇ။ ပေႃးသမ်ႉႁၼ်ၼမ်ၼႃဝႃႈ ၵူၼ်းၵႂႃႇၽႃႇႁူင်းယႃ ၵမ်ႈၽွင်ႈၵေႃႈ ပဵၼ်သိဝ်ဢွၵ်ႇတီႈၵွၵ်းႁူဝ် ပဵၼ်တုမ်ႇဢွၵ်ႇတီႈၶေႃး လႄႈၵႂႃႇၽႃႇၼႃႇ။ ၵမ်ႈၽွင်ႈၵေႃႈ ၺႃးၵႃးၽႃႇ လူတ်ႉၽႃႇ။ 37 73 ၼႆႉ ပေႃးသမ်ႉပၼ်ၸႂ်ႉ ဢဝ်ပႅတ်ႈႁေၵမ်းလဵဝ်ၼႃႇ။ ပေႃးဢမ်ႇၸႂ်ႈ 37 73 67 76 လႄႈ ပေႃးသမ်ႉၵေႃႈ ဢမ်ႇႁၢမ်ႈ လၢတ်ႈၼႄႁဵတ်းၼၼ်ၵူၺ်း။ တႄႇဝႃႈ ပေႃးပဵၼ် 37 73 67 76 ၼႆ ပေႃးသမ်ႉၸႂ်ႉပႅတ်ႈၵမ်းလဵဝ်ၼႃႇ ပႅတ်ႈၵမ်းလဵဝ်။ ဢမ်ႇလူဝ်ႇၸႂ်ႉ ဝၼ်းၵေႃႈ ဢမ်ႇလူဝ်ႇၸႂ်ႉၶႃႈ မၼ်းဢၼ်တရၢႆးၼႃႇ မၼ်းမီးၽေးၼမ်ၼႃႇၶႃႈၼေႃႈ။ ၸီးဝိတ်ႉၵူၼ်းႁဝ်းၼႆႉ မီးၵႃႈၶၼ်ၼေႃႈ။ ဢသၢၵ်ႈၵူၼ်းႁဝ်းၼႆႉ မီးၵႃႈၶၼ်ၼေႃႈ။ ဢသၢၵ်ႈၵူၼ်းႁဝ်းၼႆႉ ၵႃႈၶၼ်ယႂ်ႇၼႃႇ။ ႁဝ်းလူဝ်ႇမေႃႁၵ်ႉမၼ်းဝႆႉၼႃႇ လူဝ်ႇမေႃႁၵ်ႉသႃ ၸီးဝိတ်ႉႁဝ်းဝႆႉ ဢီႈသင်ၵေႃႈ ဢသၢၵ်ႈႁဝ်းဝႆႉၼႃႇ လူဝ်ႇမေႃႁၵ်ႉ။ 0993687743 ၼႃႇ တႆးဢူဝ်ႇၶေႇ။ ဢၼ်ၼႆႉၵေႃႈ ၸႂ်ႉၵႂႃႇၵွၼ်ႇၼႃႇ ၸႂ်ႉၵႂႃႇၵွၼ်ႇ။ ပေႃးမီးငိုၼ်းၼမ်ၵေႃႈ မႃးသိုဝ်ႉဢၼ်လီလီၼႃႇ။ ဢၼ်တီႈလုင်းသြႃႇၵေႃႈ ပၼ်ၸႂ်ႉၸိူင်ႉၼႆၼႆႉ မၼ်းဢၼုဢၼူၺ်ႇလႆႈယူႇၼႃႇ။ ႁၢႆႉၵေႃႈ မၼ်းႁၢႆႉတႄႉတႄႉ။ ဢၼ် 43 ၼႆႉတႄႉ မၢင်ၵေႃႉၵေႃႈ လႆႈသတိသူပ်းၵႂၢမ်းဢိတ်းၼႃႇ။ ၶၢဝ်းယၢမ်းပႆႇထိုင် ဢၼ်ၼႆႉပဵၼ်ပိူဝ်းၼၢင်းသႅင်ဢွင်ႇၶႃႈ။ 0832944567 7။ ဢၼ်ၼႆႉတႄႉ ဢမ်ႇလႆႈၶႃႈ။ ပႅတ်ႈၵမ်းလဵဝ်ၼႆႉ 677 ၼႆႉ ပေႃးသမ်ႉပၼ်ၸႂ်ႉၼႃႇ။ 677 ၵေႃႈ 67 ၵေႃႈဢမ်ႇလႆႈ 76 ၵေႃႈဢမ်ႇလႆႈ 766 ၵေႃႈဢမ်ႇလႆႈ 667 ၵေႃႈဢမ်ႇလႆႈ။ ယႃႇပေၸႂ်ႉ မၼ်းမီးၽေးယႂ်ႇၼႃႇ။ 6776 ၼႆႉ ဢမ်ႇပၼ်ၸႂ်ႉ၊ 37 73 ၵေႃႈ ဢမ်ႇပၼ်ၸႂ်ႉၼႃႇ။ ပေႃးပဵၼ်မႃးၼႆ မၼ်းၼႃႇလူင်ဢႃႈၼႃႇ။ ဢဝ်ပႅတ်ႈႁႂ်ႈၼႃႇ ၵႂႃႇသိုဝ်ႉမႂ်ႇၼႃႇ။ ၶၢဝ်းယၢမ်းပႆႇထိုင်ၼႃႇ ၵႂႃႇသိုဝ်ႉပိူဝ်းမႂ်ႇႁႂ်ႈၼႃႇ။ ၶႂ်ႈသိုဝ်ႉတီႈပေႃႈသြႃႇၵေႃႈလႆႈ၊ ပေႃႈသြႃႇၵေႃႈၶၢႆၼႃႇ ၼိုင်ႈဢၼ် 1500။ ပေႃးဢမ်ႇသိုဝ်ႉတီႈပေႃႈသြႃႇၵေႃႈ ၵႂႃႇသိုဝ်ႉတၢင်ႇတီႈ၊ သိုဝ်ႉဢၼ်လီလီ မၼ်းမီးယူႇၼႃႇ။ ပေႃးသူၵႂႃႇႁႃ တီႈဢၼ်ပေႃးၸႂ်ႉၼၼ်ႉ ႁႃတူၺ်းၼႃႇ။ ပေႃႈသြႃႇၵေႃႈ လၢတ်ႈၵူႈဝၼ်းၼႃႇ ဢၼ်လီ 2442 တၢင်းႁၵ်ႉလီငိုၼ်းလီ၊ 6336 တၢင်းႁၵ်ႉလီငိုၼ်းလီ၊ 4664 တူဝ်ၵျေႃႇၸႂ်ၵျေႃႇ မီးငိုၼ်းမီးၶမ်း၊ 9669 မီးငိုၼ်းၶမ်း၊ 5665 မီးငိုၼ်းၶမ်း၊ 2882 မီးငိုၼ်းၶမ်း၊ 7887 မီးငိုၼ်းၶမ်း၊ 9559 လၢပ်ႈလီၼႃႇ။ ဢၼ်ၸိူဝ်းၼႆႉ ပဵၼ်ဢၼ်လီၼႃႇ။ မႂ်ႇသုင်ၶႃႈ ပေႃႈသြႃႇၶူးမိူင်းလီၼႃႇ။ ယူႇၵဵင်းမႆႇၶႃႈ။ ဢေႃႈ ၵဵင်းမႆႇၵတ်းၶႃႈ၊ ၵဵင်းမႆႇၵတ်းၶႃႈ။ ၵဵင်းမႆႇၼႆႉ ၵတ်းၼႃႇ၊ သိူဝ်ႈၼႃႈဢမ်ႇလႆႈထွတ်ႇ တင်းဝၼ်းတင်းဝၼ်းၼႃႇ ၵတ်းၼႃႇ ၵဵင်းမႆႇၼႆႉ။ 2 ဝၼ်းၼႆႉသမ်ႉ မၼ်းဢမ်ႇႁၼ်လႅတ်ႇဢႃႈၼႆႉ၊ ဢမ်ႇႁၼ်လႅတ်ႇဢႃႈ 2 ဝၼ်းၼႆႉ ၵတ်းတႄႉၼႃႇ။ မိူဝ်ႈဝႃးၵေႃႈၵတ်း မိူဝ်ႈၼႆႉၵေႃႈၵတ်းၼႃႇ၊ ၵတ်းတႄႉတႄႉ။ ၵဵင်းမႆႇၼႆႉ ပဵၼ်မိူင်းၵတ်းၼႃႇ။ ၼၵ်ႉထွင်ႈထဵဝ်ႈၵေႃႈ မႃးၼမ်ၼမ်ဢႃႈ တေႃႈလဵဝ်ၼႆႉ။ ၵူၼ်းမိူင်းၶႄႇမႃးလႄႇ ပိူၼ်ႈဝႃႈ ဢႃႇၵၢတ်ႇလီၼႆဝႃႈ ပိူၼ်ႈၵျိူၵ်ႈၼႃႇ၊ ပိူၼ်ႈသမ်ႉၵျိူၵ်ႈၵတ်းဢႃႈ၊ ၵူၼ်းတၢင်ႇမိူင်းသမ်ႉၵျိူၵ်ႈၵတ်းၼႃႇ။ ၵူၼ်းမႃးလႄႇၼမ်မႃးၼမ်မႃး တေႃႈလဵဝ်ၼႆႉ ၵႂႃႇတၢင်းလႂ်ၵေႃႈ ၵူၼ်းၵိုၼ်း၊ ၵူၼ်းၵေႃႈၵိုၼ်း လူတ်ႉၵေႃႈၼမ် ၵႃးၵေႃႈၼမ်။ ၵျေႃႇတႄႉလီၵျေႃႇ၊ ၵဵင်းမႆႇၼႆႉလီၵျေႃႇၵႄႈၼႃႇ၊ ပဵၼ်မိူင်းၵျေႃႇ မိူင်းယူႇၵျေႃႇၼႃႇ၊ ၵတ်းၵတ်းယဵၼ်ယဵၼ် ဢမ်ႇမီးၽေးသင်။ ယူႇၵျေႃႇၵျႃႉ ၵူၼ်းမိူင်းၵေႃႈလီ ၵူၼ်းမိူင်းၵေႃႈႁၵ်ႉၵၼ် ၵူၼ်းၸႂ်လီၼႃႇ ပဵၼ်ၵူၼ်းမီးမုၼ် မီးၵုသူဝ်ႇ လီၵျေႃႇၵျႃႉ မိူင်းၵဵင်းမႆႇၼႆႉ လီၵျေႃႇ ပဵၼ်မိူင်းလီၼႃႇ။ ပီႈၼွင်ႉတႆးၵေႃႈၼမ်ၼမ် ပီႈၼွင်ႉတႆးၵေႃႈႁၵ်ႉၵၼ်ၼႃႇ ႁၵ်ႉၵၼ်ၼႃႇ။ ၵႂႃႇတၢင်းလႂ်ၵေႃႈ လၢတ်ႈၵႂၢမ်းတႆး သူပႃးဢူၼ်လူင်းၵႂႃႇၵူႈတီႈၼႃႇ ပီႈၼွင်ႉတႆးၼမ်။ 0831529896 ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇလႃႈ။ မၼ်းမီးယူႇဢိတ်းၼိုင်ႈ ၼၼ်ႉၼႆႉ မၼ်းပေႃးယႂ်ႇယႂ်ႇၼႃႇ မီး 81 ၼၼ်ႉၼႃႇ ၵေႃႈၸႂ်ႉၵႂႃႇလႃႈ။ ပေႃးမီးငိုၼ်းၼမ်ၵေႃႈ မႃးသိုဝ်ႉလီလီၼႃႇ။ တေႃႈလဵဝ်ၼႆႉၵေႃႈ ၸႂ်ႉၼႆႉၵွၼ်ႇ ၵဵပ်းငိုၼ်းၵဵပ်းၶမ်းၵွၼ်ႇ။ ပေႃးမီးငိုၼ်းၼမ်မႃးၼႆ ၵေႃႈမႃးသိုဝ်ႉဢၼ်လီလီၸႂ်ႉၼႃႇ။ တေႃႈလဵဝ်ၼႆႉ ၸႂ်ႉၵႂႃႇၼႆႉၵွၼ်ႇ။ ၸၢမ်လိုၼ်းႁၵ်ႉသူ 0946897835 ၸွင်ႇလီၶႃႈႁိုဝ်။ ဢေႃႈ လီၶႃႈဢေႃႈ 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 ၸႂ်ႉၼႆလႄႈၼႃႇ။ 0946897835 ၸႂ်ႉၼႆ ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇ ၵျေႃႇၵျေႃႇသိူဝ်းသိူဝ်းၼႃႇ ၵႆႉပွႆႇပႃၼႃႇ 789 987 ၼႆႉ ပေႃးထုၵ်ႇႁူၺ်ၼႆ လႆႈၼမ်ၸၼ်ႉၼႃႇ ထုၵ်ႇႁူၺ် ပွၵ်ႈထီႇ ပိူၼ်ႈႁွင်ႉဝႃႈ ပွၵ်ႈထီႇၼႃႇ။ ပေႃးၶႂ်ႈပွၵ်ႈထီႇၼႆႉ ပွႆႇပႃယဵၼ်ၼႃႇ ပွႆႇပႃလုၵ်း ပွႆႇပႃၸွၼ်ႈၼႃႇ ပွႆႇသၢမ်မဵဝ်း ၼိုင်ႈမဵဝ်းလၢႆတူဝ်ၵေႃႈလႆႈ သိုဝ်ႉတူဝ်ယႂ်ႇယႂ်ႇၼႃႇ။ ပႃၸွၼ်ႈၼႆႉ ပိူၼ်ႈဝႃႈ သွၼ်ႉငိုၼ်းသွၼ်ႉထွင်းၼႃႇ မၼ်းသွၼ်ႉငိုၼ်းသွၼ်ႉၶမ်းမႃးပၼ်ႁဝ်းဢႃႈ ပႃၸွၼ်ႈၼႆႉ ၵႂၢမ်းထႆးပိူၼ်ႈႁွင်ႉပႃသွၼ်ႉ။ ပႃလုၵ်းၼႆႉ မၼ်းမီးငၢင်းၸိူင်ႉၼႆ ပေႃးႁဝ်းပွႆႇၼႆ ႁဝ်းပေႉၽေး ပေႉပိူၼ်ႈဢႃႈ ပႃလုၵ်းၼႆႉ။ ပႃယဵၼ်ၼႆႉ ႁဝ်းႁဵတ်းသင်ၵေႃႈ ငၢႆႈၵူႈမဵဝ်းဢႃႈ။ ပႃယဵၼ်ၼႆႉ ပေႃးယိပ်းၼႆ မၼ်းလိုၼ်ႉ မၼ်းလႆၼႃႇ။ ပေႃးႁဵတ်းသင်ၵေႃႈ ႁႃၵိၼ်ငၢႆႈၼႃႇ။ ပႃယဵၼ်ႁေ ပႃလုၵ်းႁေ ပႃၸွၼ်ႈႁေ သၢမ်မဵဝ်းၼႆႉ လိူၵ်ႈတူဝ်ယႂ်ႇယႂ်ႇပွႆႇဢႃႈ။ တေလႆႈပွၵ်ႈထီႇၼမ်ၼမ်ၼႃႇ။ ႁႂ်ႈသူပွၵ်ႈထီႇၼမ်ၼမ် ႁႂ်ႈသူပဵၼ်သထေးလူင်ဢႃႈ။ လႆႈငိုၼ်းပဵၼ်သႅၼ်ပဵၼ်လၢၼ်ႉၼႃႇ။ ၼႃႇ ပီႈၼွင်ႉလၢင်းၶိူဝ်း ပွၵ်ႈပၢတ်ႈပူၼ်ႉၼႆႉ လႆႈပဵၼ်လၢႆလၢၼ်ႉၼႃႇ။ လႆႈ 4 လၢၼ်ႉၼႆႁႃႉ ၶဝ်ဝႃႈ ၵူၼ်းလၢင်းၶိူဝ်းမႃးယူႇတီႈၵဵင်းမႆႇႁေ ပွၵ်ႈထီႇၼႆႉ လၢင်းဝၼ်းႁၢင်ႈဢႃႈ လႆႈငိုၼ်းပဵၼ်လၢႆလၢၼ်ႉၼႃႇ။ ပေႃးမိူဝ်းႁဵတ်းႁိူၼ်းလၢင်းၶိူဝ်းလင် ႁဵတ်းပၼ်ပေႃႈမႄႈၼႃႇ ပွၵ်ႈထီႇ။ ၶၢဝ်းယၢမ်းပႆႇထိုင် ထႅင်ႈမၢႆၽူင်း မၢႆၸၢၵ်ႈလၢတ်ႈထႅင်ႈဢၼ်ၼိုင်ႈဝႃႈ ၶၢဝ်းယၢမ်းပႆႇထိုင်ၼႆႉ 0846242863 ၼႆၵႃႈ ဢၼ်ၼႆႉပဵၼ်ၽႂ်ၸႂ်ႉၼႄႇ ၵူၼ်းယိင်းၸႂ်ႉႁႃႉ ၵူၼ်းၸၢႆးၸႂ်ႉႁႃႉၼႆႉ သမ်ႉပေႃးၶွႆၼႆၼႃႇႁႃႉ။ ၵူၼ်းမီး 63 ၼႆႉၼႃႇ မၼ်းၼွၼ်းဢုၼ်ႇၵမ်းလဵဝ်ၼႆႉ ၸွင်ႇႁူႉၸၵ်းၼႆ ၼွၼ်းဢုၼ်ႇ မီးၵေႃႉႁၵ်ႉၵမ်းလဵဝ် 63 ၼႆႉ ၵူၼ်းယိင်းပေႃးၶႂ်ႈလႆႈၽူဝ် ၸႂ်ႉ 63 လႆႈၵမ်းလဵဝ်ၼႃႇ ပိူၼ်ႈဝႃႈလူၼ်ႇ ၵူၼ်းထႆးဝႃႈလဵင်ႉလူၼ်ႇ လဵင်ႉလူၼ်ႇ ၵႂႃႇတၢင်းလတ်းၵမ်းလဵဝ်။ ၵူၼ်းၸၢႆးၵေႃႈ ပေႃးမီး 63 ၼႆႉ မီးၵူၼ်းမႃးၼွၼ်းၵွမ်ႇၵမ်းလဵဝ်ၼႃႇ ဢၸုၼ်းလီ လၢပ်ႈလီ မဵတ်ႉတႃႇလီၼႃႇ 63 ၼႆႉ ဝႆးၼႃႇ မီးတၢင်းႁၵ်ႉဝႆးၼႃႇ။ 63 ၼႆႉ ပိူၼ်ႈၵႂၢမ်းထႆးၼႆႉ ၶဝ်ဝႃႈ တၢင်းႁၵ်ႉ ဢမ်ႇမီးဝၼ်းသဵင်ႈသုတ်းၼႃႇ ၵႂၢမ်းထႆးဝႃႈ ความรักไม่มีวันสิ้นสุด ႁၵ်ႉတႃႇသေႇၼၼ်ႉၼႃႇ 63 ၼႆႉၼႃႇ မၼ်းလီၼႃႇ တၢင်းႁၵ်ႉတီႈမၼ်း ႁၵ်ႉၵူႈတႃႇသေႇၼၼ်ႉၼႃႇ ၼႃႇ ပေႃးပဵၼ်သၢဝ်ၸႂ်ႉၵေႃႈလႆႈ ၵေႃႉႁၵ်ႉၵမ်းလဵဝ် ပေႃးပဵၼ်မၢဝ်ႇၸႂ်ႉၵေႃႈလႆႈ ၵေႃႉႁၵ်ႉၵမ်းလဵဝ်ၼေႃႈ။ 63 36 ၼႆႉမၼ်းလီၼႃႇ တွင်းဝႆႉလႄႈ 63 ၼႆႉလီပိူၼ်ႈၼႃႇ 63 ၼႃႇ ပေႃး 36 ၼႆႉ တေႃႇသႃႇယႂ်ႇ 63 ၼႆႉတႄႉ တေႃႇသႃႇယႂ်ႇၼႃႇ ပဵၼ်ဢၸုၼ်းလီ မဵတ်ႉတႃႇလီ မီးငိုၼ်းၸွမ်းၼႃႇ။ ဢၼ်ၼႆႉလီၶႃႈ 084624 ၼႆႉ ပိူၼ်ႈႁွင်ႉသၼေႇၼမ်ႉမၼ်းၽၢႆးၼႃႇ သၼေႇၼမ်ႉမၼ်းၽၢႆး 624 426 ၼႃႇ။ ဢလူဝ်း ဢၸုၼ်းမၼ်းၼမ်ၼႃႇၵေႃႈၼႆႉ 428 ၼႆႉ ပဵၼ်ၵူၼ်းမီးငိုၼ်းၼမ်ၼႃႇ ငိုၼ်းၵွၼ်ႈတူဝ်ၼႃႇ ၵူၼ်းထႆးဝႃႈ ငိုၼ်းၵွၼ်ႈယႂ်ႇ။ 863 ၵေႃႈ ငိုၼ်းၼမ် တၢင်းႁၵ်ႉလီ။ ဢူဝ်း လႆႈမႃးပိူဝ်းၶႅမ်ႉၵႄႈၵေႃႈၼႆႉ လႆႈမၢႆၽူင်းမႃးလီၵႄႈၼႃႇ ၶႅမ်ႉဢႃႈ ၶွပ်ႈၶုၼ်းဢႃႈ ၶွပ်ႈၶုၼ်းၼႆၵႃႈ လုင်းသြႃႇၵၢၼ်ႁေႃးပၼ်ၶႅမ်ႉၶႅမ်ႉဢႃႈ ၵူတ်းၶိုၼ်ႈမႃး ၼိဝ်ႉမိုဝ်းၶိုၼ်ႈမႃးလႄႈ ၼၼ်ႉၼႃႇ။ ဝႃႈႁိုဝ်ထႅင်ႈၼႆ ၸူမ်း ၸူမ်းတႄႉတႄႉယဝ်ႉၶႃႈ။ ၸူမ်းတႄႉတႄႉလႄႈၼႃႇ။ ดูแม่นมากๆ ครับอาจารย์ ขอบคุณครับ ขอบคุณครับอาจารย์ อาจารย์ ผมสอนมาၸိုင် ႁဝ်းၵေႃႈၶိုၼ်းမႃးလၢတ်ႈသူၸဝ်ႈၸိူင်ႉၼၼ်ၼႃႇ။ လူမႅၼ်ႈၼႃႇ မႅၼ်ႈၸွမ်းဢႃႇၸၢၼ်ႇႁဝ်းၼၼ်ႉၼႃႇ။ ဢႃႇၸၢၼ်ႇႁဝ်းသွၼ်ႁဝ်းမႃး ႁဝ်းၵေႃႈၶိုၼ်းမႃးလၢတ်ႈၼႄသူၸဝ်ႈၼႃႇ။ ၽႂ်မႃးထွမ်ႇၵေႃႈ လႆႈတၢင်းႁူႉၼႃႇ။ ၵဵပ်းၵႂႃႇလၢတ်ႈၼႄပီႈၼွင်ႉၸိူဝ်ႉၶိူဝ်း ၵဵပ်းၵႂႃႇလၢတ်ႈၼႄတႆးၵေႃႉ ၵဵပ်းၵႂႃႇလၢတ်ႈၼႄၵူၼ်းယူႇၸမ်ၼႃႇ။ လၢတ်ႈၼႄပိူၼ်ႈဝႃႈ မၢႆၽူင်းသူၼႆႉ ဢၼ်လီၵေႃႈၸႂ်ႉ ပေႃးဢမ်ႇလီယႃႇပေၸႂ်ႉၼႆၼႃႇ။ ၸႂ်ႉဢၼ်လီလီၼႃႇ။ ပေႃးၸႂ်ႉဢၼ်လီၼႆ ပဵၼ်သထေးၼႃႇ မီးငိုၼ်း မီးငိုၼ်းမီးၶမ်း တၢင်းႁၵ်ႉလီၼႃႇ တၢင်းႁၵ်ႉလီ။ 4554 ၼႆႉ ပဵၼ်မႄႈႁၢင်ႈၼႃႇ။ လွၼ်ႉယိင်းႁဝ်း ပေႃးဢမ်ႇၶႂ်ႈပဵၼ်မႄႈႁၢင်ႈၼႆ ၼႂ်းမၢႆၽူင်းသူၸဝ်ႈၼႆႉ ႁႂ်ႈမီး 4554 ၼႃႇ။ ၵူၼ်းၸၢႆးၵေႃႈယဝ်ႉ ၵူၼ်းၸၢႆး ပေႃးဢမ်ႇၶႂ်ႈပဵၼ်ပေႃႈႁၢင်ႈၼႃႇ ပေႃးဢမ်ႇၶႂ်ႈပဵၼ်ပေႃႈႁၢင်ႈ ၼႂ်းမၢႆၽူင်းလူဝ်ႇမီး 4554 4554 တူဝ် 4554 ၼႃႇ လီၼႃႇ။ 459 ၼႆၵေႃႈလႆႈၼႃႇ။ ပေႃႈႁၢင်ႈမႄႈႁၢင်ႈၼႆႉ ပဵၼ်ဢဝ်ဝႆႉ ပေႃးမီးတူဝ် 4554 ၼႆႉ။ ၸိုဝ်ႈဝႃႈၼႆ 0837619173 ဢၼ်ၼႆႉမၼ်းလီၶႃႈ ဢၼ်ၼႆႉမၼ်းလီၶႃႈ ဢၼ်ၼႆႉၶႃႈလူး ၸွင်ႇလီၼႆႉ ႁဝ်းၶႃႈဢမ်ႇမေႃဢၢၼ်ႇၸိုဝ်ႈသူၸဝ်ႈ မၼ်းလီၶႃႈၼႆႉၼႃႇ ဢဝ်ပႅတ်ႈႁႂ်ႈၼႃႇ။ 083 ၵေႃႈဢမ်ႇလီ 37 ၵေႃႈဢမ်ႇလီ 76 ၵေႃႈဢမ်ႇလီ လူင်းတၢင်းပၢႆတီႈၽၵ်းတူ သမ်ႉပဵၼ် 73 ထႅင်ႈ။ ဢၼ်ၼႆႉ မၼ်းမီးၽေးၵမ်း ၽေးၸမ်တူဝ်ၶႃႈၼႆႉ ဢဝ်ပႅတ်ႈႁႂ်ႈၼႃႇ မၼ်းလီၶႃႈ။ 73 ၼႆႉ ဢမ်ႇလီၶႃႈ။ 73 ၵေႃႈဢမ်ႇလီ 76 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈ။ ဢၼ်ၼႆႉၵေႃႈ ၸၢႆးမၢဝ်ႇၵေႃႉၼႆႉၵေႃႈဝႃႈ ၶႃႈၵေႃႈမီး 63 63 63 ၼႆႉ တၢင်းႁၵ်ႉလီၼႃႇ တၢင်းႁၵ်ႉလီ မီးငိုၼ်း။ 6556 ၼႆႉ ပဵၼ်သထေးၼႃႇ။ ၵေႃႉၼႆႉၼႆႉ ပဵၼ်သထေးၼႃႇ။ 6556 ၼႆႉ ပေႃးၽႂ်မီးၼႆႉ ပဵၼ်သထေး။ 3 လိုၼ်း 0942831193 ဢၼ်ၼႆႉမၼ်း 31 ၵေႃႈဢမ်ႇလီ သိုဝ်ႉမႂ်ႇဢႃႈလုၵ်ႈဢိူၺ်း။ ပေႃးပဵၼ်ၵူၼ်းယိင်းၼႆႉ ၸႂ်ႉဢမ်ႇလႆႈမၼ်းလႄႈၼႃႇ။ ပဵၼ်ၵူၼ်းၸၢႆးတႄႉ ယင်းဝႃႈၸၢင်ႈၸႂ်ႉ ပဵၼ်ၵူၼ်းၸၢႆးတႄႉ ပဵၼ်ၵူၼ်းယိင်းတႄႉ ဢမ်ႇလႆႈၼႃႇ။ 311 ၵူၼ်းၸၢႆးတႄႉ ၶႅၼ်းဢႃႈ ပေႃးမႄႈယိင်းတႄႉ ယႃႇပေၸႂ်ႉလႃးလႃးလႃႈ။ ၶၢဝ်းယၢမ်းပႆႇထိုင် ၸၢႆးသူၺ်ႇၶႃႈၼႃႇ။ 094465177 ဢၼ်ၼႆႉ ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇလႃႈ။ 0944 ၼႆႉ ပဵၼ်ၵူၼ်းမေႃလၢတ်ႈ လၢတ်ႈၵႂၢမ်းၶႄႇၵေႃႈပီႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းထႆးၵေႃႈပီႈၼႆႉ 944 ၼႆႉ။ 446 ၼႆႉ မီးငိုၼ်းၼႃႇ။ 65 ၼႆႉၵေႃႈလီၼႆႉ။ 465 ၼႆႉ ပဵၼ်သထေးၵႂႃႇၼေႃႈ။ ၵေႃႈတွင်ႈၸႂ်ယဵၼ်ယဵၼ်ၼႃႇ ၸႂ်ယဵၼ်ယဵၼ် ၸႂ်ၵႂႃႇႁိုင်ႁိုင်ၼႃႇ။ 177 ၼႆႉ ပဵၼ်ၵူၼ်းတီႈၵႆႉၵႄႈၼႃႇ 7 ၼႆႉၼႃႇ ၵႆႉၵႄႈ ႁဵတ်းၵၢၼ်ၵႆႉၵႄႈၼႃႇ။ ပေႃးၵူၼ်းထဝ်ႈတႄႉဢမ်ႇလႆႈ ၵူၼ်းၼုမ်ႇတႄႉၵႆႉၼၼ်ႉၼႃႇ။ 094545586 ဢၼ်ၼႆႉလီၶႃႈဝႃႈၼႃႇ လီ ဢၼ်ၼႆႉလီ။ 0944545454586 ၼႃႇ လီၶႃႈ ဢၼ်ၼႆႉလီၶႃႈ။ ၸၢႆးလႃႉ ၵေးသီး မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵေးသီးၼႆႉ ပဵၼ်မိူင်းတႆးပွတ်းၵၢင်ပုၼ်ႉၼႃႇ ၼႃႇ မိူင်းတႆးပွတ်းၵၢင်။ မိူင်းလီၼႃႇ လုင်းသြႃႇမိူင်းလီၼႃႇ ယူႇသႅၼ်ဝီပုၼ်ႉၼႃႇ မိူင်းလီၼႆႉ မိူင်းလီသႅၼ်ဝီပုၼ်ႉၼႃႇ ၼေႃႈ။ ယင်းမီးႁႃႉ ပီႈၼွင်ႉသႅၼ်ဝီ ယုၵ်ႉမိုဝ်းၶိုၼ်ႈမႃးၼမ်ၼမ် ဢၢႆႈဝၢင်းမီးၵေႃႈ မိူင်းလီသႅၼ်ဝီၼႆႉၼႃႇ။ လဵဝ် လဵဝ်ၼႃႇ ၸၢႆးလႃႉ ၵေးသီး ဢဝ်ၶႃႈ ၸူမ်းယဝ်ႉၶႃႈၼႃႇ ၸူမ်းၶႃႈ ၸူမ်းၶႃႈ။ ၸႂ်ႉဢၼ်လီၼႃႇ ၸႂ်ႉဢၼ်လီ။ ပေႃးႁဝ်းႁဵတ်းၵၢၼ်သင်ၵေႃႈ ႁဝ်းလႆႈငိုၼ်းလီ၊ ႁဝ်းၵႂႃႇတၢင်းလႂ်ၵေႃႈ ႁဝ်းလွတ်ႈၽေး၊ ႁဝ်းယူႇတီႈလႂ်ၵေႃႈ ပိူၼ်ႈႁၵ်ႉၼႃႇ။ မၢႆၽူင်းလီၼႆႉ မၼ်းပဵၼ်မိူၼ်ၸိူင်ႉ ဢသွင်ႇလီၼၼ်ႉၼႃႇ၊ ၶူဝ်းသွင်ႇ မိူၼ်ၸိူင်ႉၶူဝ်းသွင်ႇလီၼႃႇ။ 624 426 ၼႆႉ မိူၼ်ၸိူင်ႉမီးမဵတ်ႉတႃႇ 528 ၼၼ်ႉၼႃႇ၊ မဵတ်ႉတႃႇလီဝႃႈလီဢႃႈ။ 624 426 ၼႆႉၼႃႇ ပဵၼ်မၢႆၽူင်းမီးမဵတ်ႉတႃႇလီဢႃႈ။ 426 624 426 ၼႃႇ သၢမ်တူဝ်ၸပ်းၵၼ်။ 4265 ၼႆၵေႃႈလႆႈၼႃႇ။ 5 တင်း 6 6 တင်း 5 ၼႆႉ ပေႃးၸပ်းၵၼ်ၼႆႉသမ်ႉ ပဵၼ်ဢၼ်လီထႅင်ႈမဵဝ်း၊ ငိုၼ်းၵေႃႈလီၼႃႇ။ ၸိုဝ်ႈတႄႉ မေႃဢၢၼ်ႇၵေႃႈလႆႈတႄႉၼႃႇ။ 085 035 7081။ ဢၼ်ၼႆႉတႄႉ လူဝ်ႇၵႂႃႇသိုဝ်ႉမႂ်ႇၶႃႈယဝ်ႉ၊ လူဝ်ႇၵႂႃႇသိုဝ်ႉမႂ်ႇဢႃႈၼႃႇ။ တမ်ႈဢမ်ႇမီးငိုၼ်းႁေတူဝ်ၶႃႈၼႆႉ၊ ပေႃးၸႂ်ႉၼႆတႄႉ မၼ်းဢမ်ႇမီးငိုၼ်းၶႃႈ၊ မိူဝ်ႈလႂ်ၵေႃႈ မၼ်းဢမ်ႇမီးငိုၼ်းႁေပွၵ်ႈဢႃႈၼႆတႄႉ။ ၸႂ်ႉလၢႆပီၵေႃႈ မၼ်းဢမ်ႇမီးငိုၼ်းၶႃႈ၊ မၼ်းဢမ်ႇမီးတူဝ်ငိုၼ်းႁေတူဝ်ၶႃႈၼႆတႄႉ။ ယဝ်ႉၵေႃႈ သုၼ်ၵေႃႈ မီးသၢမ်တူဝ်ၼႃႇ၊ သုၼ်ၼမ်ၼႃႇ။ ဢဝ်ပႅတ်ႈႁေလႃႈၼႃႇ၊ ပႅတ်ႈႁေၵေႃႈ သိုဝ်ႉမႂ်ႇၶႃႈၼႃႇ၊ ၵေႃႈသိုဝ်ႉမႂ်ႇ။ ပေႃးၶႂ်ႈသိုဝ်ႉတီႈလုင်းသြႃႇ လုင်းသြႃႇမိူင်းလီၵေႃႈ ၶၢႆဢႃႈၼေႃႈ၊ ၼိုင်ႈဢၼ်ၼႆႉ 1500 ၼႃႇ။ ၶႂ်ႈသိုဝ်ႉၵႃႈၼႆႉၵေႃႈ ထူဝ်းမႃးလႄႈၼႃႇ။ ပေႃးထူဝ်းမႃးၼႆ လုင်းသြႃႇၵေႃႈ တေသူင်ႇပၼ်ထိုင်တီႈသူၸဝ်ႈယူႇၼၼ်ႉၼႃႇ။ မႃးၽုၵ်ႈၼႆႉၵေႃႈ တေသူင်ႇသွင်ၵေႃႉၼႃႇ ၵုင်းထဵပ်ႈ မီးသွင်ၵေႃႉဝႃႈ ဢူၼ်းငိုၼ်းမႃး လူဝ်ႇလႆႈသူင်ႇၼႃႇ။ မႃးၽုၵ်ႈလႆႈသူင်ႇ မႃးၽုၵ်ႈဝၼ်းၸၼ်ၼႃႇ။ ထႅင်ႈၵေႃႉၼႆႉၵေႃႈ 061 875 6011။ ဢၼ်ၼႆႉၵေႃႈ ဢမ်ႇလီၶႃႈ၊ ပႅတ်ႈႁေလႃႈ၊ ပႅတ်ႈယဝ်ႉၵေႃႈ ၵႂႃႇသိုဝ်ႉမႂ်ႇၼႃႇ၊ ၵႂႃႇသိုဝ်ႉမႂ်ႇ။ မၼ်းဢမ်ႇမီးငိုၼ်းလႆႈၶႃႈ၊ 560 ၼႆႉ ဢမ်ႇလီၼႃႇ၊ ဢမ်ႇလီ။ ၵႂႃႇသိုဝ်ႉမႂ်ႇၶႃႈ၊ 56011 ၵေႃႈ ဢမ်ႇလီၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵၼ်မိူၼ်ၵၼ်ၶႃႈ။ ဢၼ်ၼႆႉၼႆႉ 0877 325905 ၼေႃႈ၊ 0877 325905။ 73 ၵေႃႈဢမ်ႇလီ၊ 905 ၵေႃႈဢမ်ႇလီ။ ဢၼ်ၼႆႉၵေႃႈ မၼ်းမီးငိုၼ်း မီးငိုၼ်းႁႂ်ႈတူဝ် တူဝ်ငိုၼ်းမီး ၵူႈပဵၼ်ဢၼ်မီးငိုၼ်းမီး ပႅတ်ႈႁႂ်ႈလႃႈၼႆႉၼႃႇ။ တႅင်ႇလၵ်ႉမၵ်ႉၼႃႇ ၸိုဝ်ႈ ဢၼ်ၼႆႉၵေႃႈ သိုဝ်ႉမႂ်ႇၼႃႇ ၵေႃႈသိုဝ်ႉမႂ်ႇႁႂ်ႈမၼ်းလီၼႃႇ။ ပေႃးပွႆႇပႃၼႆႉ လူဝ်ႇပွႆႇတီႈၼမ်ႉဢၼ်တီႈလႆၵႂႃႇၼႃႇ ယႃႇပေပွႆႇၼႂ်းၼွင် ပွႆႇၼမ်ႉတီႈလႆလူင်းၵႂႃႇၵႆၵႆၼၼ်ႉၼႃႇ ပွႆႇၼမ်ႉလႆ။ ပေႃးသိုဝ်ႉပႃပွႆႇ ပွႆႇလၢႆပွၵ်ႈၵေႃႈလႆႈၼႃႇ၊ ပွႆႇၵေႃႈလႆႈ ၵိၼ်ၵေႃႈလႆႈၼႃႇ ပိူၼ်ႈႁၢမ်ႈ။ ပွႆႇဢဝ်ၵေႃႈၵိၼ်လႆႈ၊ ပွႆႇပႃႁင်ၵေႃႈၵိၼ်လႆႈ၊ ပွႆႇပႃယဵၼ်ၵေႃႈၵိၼ်ပႃယဵၼ်လႆႈ၊ ပွႆႇပႃလုၵ်းၵေႃႈၵိၼ်ပႃလုၵ်းလႆႈ၊ ပွႆႇပႃၸွၼ်ႈၵေႃႈၵိၼ်ပႃၸွၼ်ႈလႆႈၼႃႇ။ ပွႆႇၵေႃႈတူဝ် ၵိၼ်ၵေႃႈတူဝ် ဢိူဝ်ႈ မၼ်းသႅင်ႇႁၢင်ႈၵၼ်ၶႃႈၼႃႇ၊ ပွႆႇဢဝ်ၵေႃႈၵိၼ်လႆႈ။ ပီႈၼွင်ႉၶဝ်ၼွၼ်းၵၼ်ၼမ်ဢႃႈ၊ ပေႃးၼၼ် ႁဝ်းလိုဝ်ႈၵွၼ်ႇ၊ မိူဝ်ႈၽုၵ်ႈမိူဝ်ႈႁိုဝ်း ႁဝ်းၵွႆႈႁူပ်ႉၵၼ်ထႅင်ႈၼေႃႈ။ ၶွပ်ႈၸႂ်ၵူႈၵေႃႉၵူႈၵူၼ်း တီႈတူၺ်း တီႈပၼ်ႁႅင်းၼႃႇ တီႈၶဝ်ႈမႃးႁဵတ်းၵေႃႉၼႃႇ။ ၶွပ်ႈၶုၼ်းၵူႈၵေႃႉၶႃႈ၊ ၶွပ်ႈၶုၼ်းၶႃႈ၊ ၶွပ်ႈၶုၼ်းၵူႈၵေႃႉ။ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၶႃႈ၊ မႂ်ႇသုင်ၶႃႈ။ ၶွပ်ႈၶုၼ်းၶႃႈ။